မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႃးထွမ်ႇလၢႆးၵၢၼ်သြႃႇၸွမ်းၵၼ်ၶႃႈ။ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးထွမ်ႇလၢႆးၵၢၼ်သြႃႇၸိၼ်းသႄ။ မိူဝ်ႈၼႆႉၵေႃႈ လၢတ်ႈလွင်ႈသြႃႇၸိၼ်းသႄ တူၺ်းပေႇတၢင်ႇၵႃႇလႁႃႈထၢတ်ႈ လႄႈၵေႃႈ တူၺ်းၸူဝ်ႈၵိူတ်ႇပီသင် ၵိူတ်ႇၺႃးပီထၢတ်ႈသင် ပဵၼ်ပီၵႆႇ ပဵၼ်ပီငူး ပီမူ ပီလိင်း ဝႃႈၵၼ်ၵႂႃႇၼႃႇ။ ထၢမ်ၶဝ်ႈမႃး ၵိူတ်ႇ 1300 ၵႂ်ၶႃႈ လိူၼ်သင်ၶႃႈ ဝၼ်းသင်ၶႃႈ ၵေႃႈတူၺ်းဝႆႉ ၸိၼ်းၸႃးဝႆႉ။ ပေႃးဝႃႈ ႁဝ်းၶႃႈၵိူတ်ႇ 1300 ၵႃႈၼႆႉ လိူၼ်ၼႆႉ ဝၼ်းၼႆႉ ၼႆႉ ၼင်ႈပႂ်ႉထွမ်ႇ သြႃႇတေတွၵ်ႇတူၺ်း ၵိူတ်ႇပီမႃႉ ၵိူတ်ႇပီထၢတ်ႈၾႆးၶႃႈ ၵိူတ်ႇပီထၢတ်ႈၶမ်းၶႃႈ ၼႆႉ ပိူၼ်ႈတေလၢတ်ႈပၼ်ႁဝ်း ႁဝ်းၶႃႈလႆႈႁူႉဝႆႉၼႃႇ။ လွင်ႈပေႇတၢင်ႇၵႃႇလႁႃႈထၢတ်ႈ ပေႇတၢင်ႇၶႄႇၵေႃႈ ပီႈၼွင်ႉတင်းလၢႆ ၸႂ်ထိုင်ႁဝ်းၼႆႉ ပီႈၼွင်ႉၸႂ်ထိုင်ဝႃႈ ယွၼ်းၵိၼ်ၼမ်ႉႁႂ်ႈဢွၵ်ႇၵွၼ်ႇၼေႃႈ၊ ယွၼ်းသူတ်ႉၼမ်ႉႁႂ်ႈဢွၵ်ႇၵွၼ်ႇ၊ ဢွၵ်ႇၼမ်ႉႁႂ်ႈဢွၵ်ႇ။ ပေႇတၢင်ႇၵႃႇလႁႃႈထၢတ်ႈၵေႃႈ ပဵၼ်လွင်ႈပၼ်သတိႁဝ်းၶႃႈ တွၼ်ႈတႃႇတေယူႇသဝ်း ၵႂႃႇၼႂ်းမိူင်းလေႃးၵ ၵႃႈၸူဝ်ႈႁဝ်းယင်းမီးသၢႆၸႂ်ယူႇၼႂ်းထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁၢပ်ႇႁဝ်းဝႆႉပဵၼ်တူဝ်ၶၼ်ႇထႃႇ ယူႇၵႂႃႇၼႂ်းမိူင်းၵူၼ်း ပဵၼ်တူဝ်မီးတူဝ်မီးၸႂ်ၼႆႉ ၼင်ႇႁိုဝ်တေလီ ၼင်ႇႁိုဝ်တေယူႇလီၵိၼ်ဝၢၼ် ၼင်ႇႁိုဝ်တေလွတ်ႈၽေး ၼင်ႇႁိုဝ်တေၵၢမ်ႇလီလၢပ်ႈလီ မီးငိုၼ်းၼမ်ၶမ်းၼမ် ပေႃးၵိၼ်ပေႃးလူႇ ပေႃးၵိၼ်ပေႃးၸႂ်ႉ ဢၼ်လႂ်တေလီၼႆၵေႃႈ ၵဵပ်းမႃးတေႃႇတႆႇၶႆႈၼႄၵၼ်။ ၽူႈလႂ်ၽႂ်ႁူႉၼႆၵေႃႈ ဢွၵ်ႇမႃးလၢတ်ႈၼမ်ၼမ် ဢွၵ်ႇမႃးႁဵတ်းၼမ်ၼမ်။ ၵူၼ်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈမႃးလၢတ်ႈၵူႈမဵဝ်းၵူႈမဵဝ်းၶႃႈ ပေႃႈမႄႈပီႈၼွင်ႉၶဝ်။ ၸိူဝ်းဢၼ်ပဵၼ်ပီႈၼွင်ႉမိူင်းထႆးၼႃႇ ပေႃးတူၺ်းၼႂ်းယူႇထုပ်ႉၼႆႉ ၶႂ်ႈတူၺ်းလွင်ႈၽၵ်းၶဵဝ် လၢႆးႁဵတ်းၽၵ်းၼႆၵေႃႈ ပိူၼ်ႈႁဵတ်းၶႃႈၼႃႇ။ လၢႆးႁုင်ၽၵ်းၸိူင်ႉႁိုဝ် ၽၵ်းၵၢတ်ႇၼႆႉႁုင်ႁိုဝ် ၽၵ်းမဵဝ်းၼႆႉႁုင်ႁိုဝ်ၼႆၵေႃႈ ပိူၼ်ႈယင်းႁဵတ်းဝႆႉ လွင်ႈလၢႆးႁဵတ်းၽၵ်း။ လွင်ႈဢၼ်ႁဝ်းမေႃႁဵတ်းၵိၼ် ပေႃးတႅမ်ႈၶဝ်ႈၵႂႃႇၼၼ်ႉ ႁဝ်းမေႃႁဵတ်းၵိၼ်ၵူႈမဵဝ်းဢႃႉ။ ၽၵ်းယိူဝ်ႈၼၢင်းၶဵဝ်ၵူႈမဵဝ်း မၢၵ်ႇမႆႉမၢၵ်ႇတွၵ်ႇ တင်ႈတႄႇမႃးသၢင်ႈၽေႃးတမ် မိူဝ်းၵႂႃႇတေႃႇထိုင်ၶဝ်ႈမုၼ်းၶဝ်ႈပွင် ပိူၼ်ႈတိုၼ်းႁဵတ်းဝႆႉၶႃႈၼေႃႈ။ လၢႆးႁဵတ်းသင်ၼႆၵေႃႈ ပိူၼ်ႈလၢတ်ႈဝႆႉ ပိူၼ်ႈထီႇဢမ်ႇၼဵဝ် ပိူၼ်ႈႁဵတ်းဝႆႉတီႈၶႃႈ။ ပီႈၼွင်ႉတႆးႁဝ်းၵေႃႈ လူဝ်ႇၶတ်းၸႂ်ႁဵတ်းၶႃႈ။ ၼႂ်းၵႃႈၼႃႈၼႆႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ယဝ်ႉ ၵၢပ်ႈပၢၼ်မၼ်းလႅၵ်ႈလၢႆႈယဝ်ႉ ႁဝ်းလူဝ်ႇဢဝ်တၢင်းႁူႉ မႃးတွၼ်ႈပၼ်ၵၼ် ဢဝ်ပိင်ႇၺႃႇမႃးတွၼ်ႈပၼ်ၵၼ်။ ၽႂ်လႂ်ႁူႉၼိုင်ႈဢၼ် ၽႂ်လႂ်ႁၼ်ၼိုင်ႈလွင်ႈ ပေႃးႁဝ်းဝူၼ်ႉဝႃႈ ဢၼ်ၼႆႉၵေႃႈလီႁူႉ ၼႆၵေႃႈ ဢၼ်ၼႆႉၵေႃႈလူဝ်ႇပဵၼ်ၽွၼ်းလီ ၼႆၵေႃႈ ႁဝ်းလူဝ်ႇမႃးလၢတ်ႈဝႆႉ လၢတ်ႈၵႂႃႇလူင်းဝႆႉၼႂ်းယူႇထုပ်ႉ ၸိူင်ႉၼႆၼႆႉ မၼ်းႁၢႆၶႃႈ။ ပေႃးႁဝ်းလူင်းဝႆႉၼမ်ၼမ် ပေႃးပိူၼ်ႈလူဝ်ႇမႃး ပိူၼ်ႈၵေႃႈတေၶဝ်ႈၵႂႃႇတူၺ်းၼႃႇ ၵႂႃႇတွမ်တူၺ်းၼႃႇ။ မိူၼ်ၼင်ႇသြႃႇၸိၼ်းသႄႇလၢတ်ႈၵူႈဝၼ်းၵူႈဝၼ်း ပေႃးပိူၼ်ႈၶႂ်ႈတူၺ်းၶိုၼ်း ဢမ်ႇၼၼ် ပေႃႈမႄႈပီႈၼွင်ႉၶဝ်ၶႂ်ႈတူၺ်းၶိုၼ်း ၶႂ်ႈထၢမ်ဝႃႈ ႁိူၼ်းၼႆႉ တေႃႈလဵဝ်ၼႆႉ ႁိူၼ်းၶႃႈၼႆႉ သမ်ႉဝၢႆႇၵႂႃႇတၢင်းဢွၵ်ႇ လူဝ်ႇလႆႈတႃးသီသင်ၼႆၼႃႇ။ မိူဝ်ႈပီၵၢႆ မၼ်းၸဝ်ႈၵေႃႈလၢတ်ႈဢဝ်ပွၵ်ႈၼႃႇ ၶိုၼ်းၵႂႃႇပိုၼ်ႉတူၺ်းၶိုၼ်းၼႃႇ ၶိုၼ်းၵႂႃႇၶဝ်ႈတူၺ်းၶိုၼ်း ပေႃးၵႂႃႇပိုၼ်ႉတူၺ်းၶိုၼ်း ၶိုၼ်းၶဝ်ႈတူၺ်းၶိုၼ်းတၢင်းလင်ၼႆႉ ပီၵၢႆၵေႃႈလၢတ်ႈၵူႈမဵဝ်းၶႃႈ။ ပီၵၢႆၵေႃႈမႃးမႂ်ႇမႂ်ႇ မႃးၽိုၵ်းလၢတ်ႈၵူႈမဵဝ်းဢႃႉ။ တႃးသီႁိူၼ်း တႃးသီ ပေႃးဝၢႆႇၵႂႃႇတၢင်းဢွၵ်ႇ တႃးသီၸိူင်ႉႁိုဝ်ၶႃႈ၊ ဝၢႆႇၵႂႃႇတၢင်းတူၵ်း တႃးသီၸိူင်ႉႁိုဝ်ၶႃႈ၊ ဝၢႆႇၵႂႃႇတၢင်းႁွင်ႇ တႃးသီၸိူင်ႉႁိုဝ်ၼႆ မီးၵူႈမဵဝ်းၶႃႈၼၼ်ႉၼႃႇ။ လွင်ႈႁဵတ်းႁိူၼ်း တၢင်းဢွၵ်ႇႁိူၼ်း တၢင်းဢွၵ်ႇႁိူၼ်း တၢင်းတူၵ်းႁိူၼ်း တၢင်းႁွင်ႇႁိူၼ်း တၢင်းၸၢၼ်းႁိူၼ်း ႁႂ်ႈမီးၸိူင်ႉႁိုဝ်တေလီ ႁဵတ်းပုင်ႇၸၢမ်ႇၸိူင်ႉႁိုဝ်လႄႈမႅၼ်ႈ လွၵ်းလၢႆးႁဵတ်းႁိူၼ်းၵေႃႈပႃး ႁဵတ်းလၢၼ်ႉၵႃႉလၢၼ်ႉၶၢႆၵေႃႈပႃး တႃးသီမၼ်းၵေႃႈပႃးၶႃႈ ပေႃႈမႄႈပီႈၼွင်ႉၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈပေႃႈမႄႈပီႈၼွင်ႉၶဝ် ထွမ်ႇပီၼႆႉ ဢမ်ႇတၼ်းၸႂ်ၼႆၵေႃႈ ၶိုၼ်းၵႂႃႇထွမ်ႇဢၼ်ပီၵၢႆၼၼ်ႉၼႃႇ။ ပေႃးႁဝ်းလႆႈထွမ်ႇလၢႆလၢႆႁွပ်ႈ လၢႆလၢႆႁွပ်ႈၼႆ ႁဝ်းထွမ်ႇလၢႆလၢႆပွၵ်ႈ ထွမ်ႇသမ်ႉသမ်ႉၼႆ ႁဝ်းတေပွင်ႇၸႂ် လႅင်းၸႂ်ၼႃႇ။ ဢီႈသင်ၵေႃႈယဝ်ႉ တြႃးၵေႃႈယဝ်ႉ ၵႂၢမ်းသွၼ်ၵေႃႈယဝ်ႉ ၵႃႇထႃႇၵေႃႈယဝ်ႉ ပေႃးႁဝ်းယိုင်ႈၵႆႉတူၺ်း မၼ်းယိုင်ႈၶႅၼ်းပွင်ႇၸႂ်ငၢႆႈၶႃႈ ၶႅၼ်းလႅင်းၸႂ်ငၢႆႈ လူဝ်ႇႁဝ်းလူဝ်ႇၵႆႉတူၺ်းတိၵ်းတိၵ်းၼႃႇ။ တြႃးၼႆႉၵေႃႈ တြႃးဢၼ်လႂ်ၵေႃႈယဝ်ႉ ပေႃးႁဝ်းလႆႈထွမ်ႇ ထွမ်ႇသမ်ႉ ထွမ်ႇသမ်ႉ ထွမ်ႇသမ်ႉၼႃႇ ၵႆႉၵႆႉထွမ်ႇ ၵႆႉၵႆႉထွမ်ႇၼႃႇ ထွမ်ႇယဝ်ႉထွမ်ႇထႅင်ႈ ထွမ်ႇယဝ်ႉထွမ်ႇထႅင်ႈ ထွမ်ႇယဝ်ႉထွမ်ႇထႅင်ႈ။ ပေႃးႁဵတ်းၸိူင်ႉၼႆၼႆႉ ႁဝ်းတေတွင်းၼမ် ႁဝ်းတေလႆႈဢၵျူဝ်း လႆႈၽွၼ်းလီၼမ်။ ပေႃးႁဝ်းထွမ်ႇလွပ်ႈလဵဝ်ဝႆႉ ပေႃးႁဝ်းထွမ်ႇပႅၼ်ႇလဵဝ်ဝႆႉ ႁဝ်းတေလႆႈ သၢမ်ၶေႃႈ 10 ၶေႃႈ။ တႄႇပေႃးႁဝ်းထွမ်ႇႁႂ်ႈသၢမ်ပႅၼ်ႇၼႆႉ ၼႂ်း 10 ၶေႃႈၼၼ်ႉ ႁဝ်းတေတွင်းၸဵတ်းၶေႃႈၵမ်းလဵဝ် ပေႃႈမႄႈပီႈၼွင်ႉၶဝ်ၼႃႇ။ ၼႂ်း 10 ၶေႃႈၼၼ်ႉ ႁဝ်းတေတွင်းၵႂႃႇၸဵတ်းၶေႃႈၵမ်းလဵဝ်။ ပေႃးႁဝ်းထွမ်ႇသၢမ်ပႅၼ်ႇ ဢၼ်လႂ်ၵေႃႈလီ ပေႃးႁဝ်းလႆႈထွမ်ႇၼႆၵေႃႈ ႁဝ်းတေတွင်း ႁဝ်းလူဝ်ႇၵႆႉၵႆႉထွမ်ႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ပေႃးထွမ်ႇၼႆၵေႃႈ ယႃႇပေထွမ်ႇလၢႆလၢႆၼႃႇ၊ ၵူတ်းထုၵ်ႇၸႂ်ပၼ်ၶႃႈၼႃႇ၊ ၵူတ်းထုၵ်ႇၸႂ် ၵူတ်းသျႄးၶႃႈၼႃႇ။ ႁဵတ်းဢၵျူဝ်းပၼ်ၵၼ်။ ႁဝ်းၶႃႈ ဢဝ်တၢင်းႁူႉလီလီမႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉ ႁႂ်ႈလႆႈယိၼ်း ပၼ်သတိ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ လွင်ႈၶိုင်ပွင် လွင်ႈၵႂႃႇမႃး လွင်ႈသတိၵူႈပိူင်ပိူင်ၼၼ်ႉ ႁဝ်းၶႃႈဢဝ်ၶေႃႈမုၼ်း ႁဝ်းၶႃႈဢဝ်ၶၢဝ်ႇ ဢဝ်ၼိူဝ်ႉႁႃ လွင်ႈတၢင်းၶႅမ်ႉၶႅမ်ႉ ဢၼ်မီးၼႂ်းၽိုၼ်ပေႇၽိုၼ်ၵျၢမ်းၼၼ်ႉ မႃးပိၼ်ႇပဵၼ်ၵႂၢမ်းတႆး ယဝ်ႉၵေႃႈမႃးလၢတ်ႈပၼ်ၽူႈထွမ်ႇငိၼ်းႁဝ်းၶဝ်။ ၸိူဝ်းဢၼ်ၶဝ်ႈမႃးထွမ်ႇ သူၸဝ်ႈပဵၼ်ၵူၼ်းၵၢမ်ႇလီ လၢပ်ႈလီတႄႉတႄႉၵေႃႈ လႆႈထွမ်ႇလႆႈႁူႉ လႆႈဝႃႈလႆႈတင်ႈသတိၵႂႃႇ။ ၶႅၼ်းတေႃႈသူၸဝ်ႈၵူတ်းထုၵ်ႇၸႂ် လႄႈၵူတ်းသျႄးပၼ် ယႃႇပေလိုမ်းသွင်မဵဝ်းၼႆႉၼႃႇ။ ပေႃးလွမ်တူၺ်းၼႆၵေႃႈ ႁူဝ်မႆႉမိုဝ်းႁဝ်းၼႆႉ တဵၵ်းတိၵ်းၼႆၵမ်းလဵဝ်ၼႃႇ ထုၵ်ႇၸႂ်ၼႃႇ။ ပေႃးထုၵ်ႇၸႂ်ၼႆၼႆႉ မၼ်းတေ ႁူဝ်မႆႉမိုဝ်းတေယုၵ်ႉၶိုၼ်ႈၼႆၼႃႇ။ ပေႃးဝႃႈၵူတ်းသျႄး ဢၼ်ဝႃႈၼၼ်ႉသမ်ႉ တဵၵ်းၼႃႇ။ ပေႃးတဵၵ်းတိၵ်းၼႆ မၼ်းတေၶိုၼ်ႈပၼ်တႆးၵေႃႉႁဝ်းႁၼ်၊ တႆးၵေႃႉႁဝ်းၵေႃႈႁၼ်၊ ယဝ်ႉၵေႃႈ ႁဝ်းၵေႃႈ ပေႃးႁဝ်းလူဝ်ႇတူၺ်းထႅင်ႈပွၵ်ႈၼႆၵေႃႈ ႁဝ်းလႆႈႁၼ်လႆႈ။ ပေႃးဝႃႈၶမ်ဝႆႉၼႂ်းၶိူင်ႈႁဝ်း ဢၵျူဝ်းမီးတင်းသွင်ၽၢႆႇၼႃႇ၊ ဢၵျူဝ်းမီးတင်းသွင်ၽၢႆႇ။ ပေႃးလူဝ်ႇတူၺ်းၶိုၼ်းၵေႃႈငၢႆႈၶႃႈ။ ပေႃးလူဝ်ႇႁဝ်းၶုၵ်းၸႂ်လႆႈၶိုၼ်း မိူၼ်ႁၢင်ႈတွင်းလီ ဢမ်ႇတွင်းလီႁေ မိူၼ်ႁၢင်ႈလိုမ်းႁေ ႁဝ်းၶိုၼ်းတူၺ်းပႅၼ်ႇၼႆၵေႃႈ ၶိုၼ်းတူၺ်းၶိုၼ်းၵေႃႈငၢႆႈ။ ၵူတ်းထုၵ်ႇၸႂ်ႁေ ၵူတ်းသျႄးႁေၶႃႈ။ ဢၼ်ပၼ်ဢၵျူဝ်းၶႃႈ ၸိူင်ႉၼႆၼႃႇ ပၼ်ဢၵျူဝ်း။ ပေႃးဝႃႈမုၼ်ၸဝ်ႈႁေႃးတြႃးၼႃႇ မုၼ်ၸဝ်ႈႁေႃးတြႃး ဢၼ်မုၼ်ၸဝ်ႈၵေႃႈလႆႈၵုသူဝ်ႇၶႃႈ ၵွပ်ႈပိူဝ်ႈဝႃႈ ႁွႆးမႃးႁေႃးၼႄတြႃးဝႃႈ ၵႃႈပဵၼ်ၽီသၢင်သတ်းၵူၼ်းၼႆႉ တေလႆႈႁူႉပွင်ႇၸႅင်ႈလႅင်းၸႂ်ဝႃႈ မဵဝ်းၼႆႉလီႁဵတ်း မဵဝ်းၼႆႉဢမ်ႇလီႁဵတ်း ပေႃးႁဵတ်းၸိူင်ႉၼႆတေပဵၼ်ၼႆ ပေႃးႁဵတ်းၸိူင်ႉၼႆတေပဵၼ်ၼႆၼႆ မုၼ်ၸဝ်ႈၶဝ်မႃးႁေႃးတြႃးပၼ် ပေႃးႁဝ်းၶႃႈလႆႈထွမ်ႇၼႃႇ။ သင်ဝႃႈႁဝ်းသမ်ႉၵႂႃႇမေႃတေႃႉတႆႇၶႆႈၼႄလုၵ်ႈၼႄလၢၼ်ပိူၼ်ႈၼႆ ၵုသူဝ်ႇယႂ်ႇသုတ်းယဝ်ႉၼၼ်ႉၼႃႇ ၵုသူဝ်ႇယႂ်ႇသုတ်းယဝ်ႉ။ ၵွပ်ႈပိူဝ်ႈဝႃႈ သိုပ်ႇၽႄပၼ်တြႃးၼႃႇ။ ပေႃးဝႃႈႁဝ်းထွမ်ႇႁေ ဢမ်ႇႁူႉတီႈပွင်ႇမၼ်းႁေ ၶႆႈၼႄပိူၼ်ႈၵေႃႈ ဢမ်ႇမေႃၶႆႈႁေ တႃႇတူဝ်ၸဝ်ႈၵဝ်ႇၵေႃႈ ဢမ်ႇတွင်းႁေၼႆ မၼ်းၵေႃႈဢမ်ႇလႆႈဢၵျူဝ်းႁေၽၢႆႇၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႂ်ႈမီးဢၵျူဝ်း ႁဝ်းၵေႃႈလူဝ်ႇၽိုၵ်းႁဵတ်းႁႂ်ႈပဵၼ်ၽွၼ်းလီ။ မိူၼ်ၼင်ႇမႃးထွမ်ႇလၢႆးၵၢၼ် ဢၼ်ႁဝ်းၶႃႈလၢတ်ႈယူႇၼႆႉၵေႃႈ ပေႃးသူၸဝ်ႈထွမ်ႇၼႆၵေႃႈ သူၸဝ်ႈယႃႇပေထွမ်ႇလၢႆလၢႆၼႃႇ၊ ယႃႇပေထွမ်ႇလၢႆလၢႆ။ ၵူတ်းသျႄးၶႃႈ၊ ၵူတ်းသျႄး ၵူတ်းထုၵ်ႇၸႂ်ႁႂ်ႈၼႆၶႃႈၼႃႇ။ ယႃႇပေလိုမ်းလႃးလႃး တီႈၶႃႈယွၼ်းၼႆႉၼႃႇ။ ဢၼ်ႁဝ်းၶႃႈလၢတ်ႈယူႇၼႆႉၵေႃႈ ဢေႃႈ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးၵေႃႈ မီးၼမ်တၼ်းတၼ်းၼႃႇ ၼႃႇ ၵူတ်းသျႄးယဝ်ႉၶႃႈ။ ယိၼ်းၸူမ်းၶႃႈ ၼႆၶႃႈ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈလၢတ်ႈယူႇၸိူင်ႉၼႆၵေႃႈ ဢိင်ၼိူဝ်ၸေႇတၼႃႇ ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေလႄႈ မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်းၵူၺ်းၼႃႇ။ ပေႃးႁဝ်းၶႃႈၵဵပ်းဝႆႉႁင်းၵူၺ်းႁဝ်းၼႆၵေႃႈ ပေႃးႁဝ်းတၢႆၵႂႃႇ မၼ်းၵေႃႈတေႁၢႆလၢႆပႅတ်ႈၼႃႇ။ ၵွပ်ႈပိူဝ်ႈဝႃႈ ၸူဝ်ႈႁဝ်းဢမ်ႇပႆႇတၢႆၼႃႇ ႁဝ်းတိုၵ်ႉမီးသၢႆၸႂ်ယူႇၼႆႉ ႁဝ်းလူဝ်ႇႁဵတ်းဢၵျူဝ်းပၼ်ဝႆႉ ပုၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇ ပုၼ်ႈတႃႇၵူၼ်းၶိူဝ်းၸဝ်ႈၵဝ်ႇ ႁႂ်ႈလႆႈဢၵျူဝ်းဝႆႉ။ ၵူၼ်းဢၼ်ႁေႃးတြႃးၸိူဝ်းၼႆႉၵေႃႈ ၶဝ်ၵေႃႈၶႂ်ႈဝႃႈၸိူင်ႉၼၼ်ၵူၺ်းၵႃႈၼႃႇ။ ပေႃးဝႃႈၸတ်းၵျၢင်ႉတြႃးလႆႈယဝ်ႉၼႆ ပေႃးၶဝ်ၸဝ်ႈၶႂ်ႈၵႂႃႇၼင်ႈတြႃးယူႇၼႂ်းထိူၼ်ႇၼႂ်းၶိူဝ်း ဢမ်ႇလၢတ်ႈတေႃႇၽႂ်ၼႆၵေႃႈ ၶဝ်ၵေႃႈၵႂႃႇၼိပ်ႉပၢၼ်ႇယူႇဢေႃႈၵေႃႈမိူၼ်ၵၼ်။ ၵူၺ်းၵႃႈ ၶဝ်ၸဝ်ႈဢမ်ႇၶႂ်ႈႁႂ်ႈပဵၼ်ၼၼ် ၵွပ်ႈပိူဝ်ႈၶႂ်ႈႁႂ်ႈၵူၼ်းတင်းၼမ်ႁူႉဝႃႈ လူဝ်ႇၵျၢင်ႉ လူဝ်ႇၵမ် လူဝ်ႇႁဵတ်းတၢင်းလီ ပေႃးႁဵတ်းၸိူင်ႉၼႆၼႆၽိတ်း ပေႃးႁဵတ်းၸိူင်ႉၼႆၼႆထုၵ်ႇမႅၼ်ႈ ပေႃးႁဵတ်းၸိူင်ႉၼႆၼႆလႆႈၽွၼ်းလီ ပေႃးႁဵတ်းၸိူင်ႉၼႆၼႆလႆႈၽွၼ်းၸႃႉၼႆ လူဝ်ႇလႆႈမႃးၸီႉၼႄ ဢၼ်ပိူၼ်ႈပႆႇႁူႉပႆႇပွင်ႇၼၼ်ႉၼႆ ၸင်ႇဝႃႈၶိုၼ်းမႃးႁေႃးတြႃးၶိုၼ်းၶႃႈၼေႃႈ။ ၼႂ်းၼင်ႇၼၼ်ၵေႃႈ ႁဝ်းၶႃႈၼႆႉၵေႃႈ ဢၼ်ႁဝ်းၶႃႈလၢတ်ႈယူႇၸိူဝ်းၼႆႉၵေႃႈ သင်ဝႃႈပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်းၼႆၵေႃႈ တေပဵၼ်လွင်ႈပၼ်သတိၼႃႇ လႆႈပၼ်သတိ မိူၼ်ၼင်ႇၶႃႈလၢတ်ႈၶၢမ်ႇဝႃႈၼၼ်ႉၼႃႇ သထေးၶဝ်လၢတ်ႈၸိူင်ႉႁိုဝ်ၶႃႈ။ သထေးၶဝ်လၢတ်ႈၸိူင်ႉႁိုဝ်။ သထေးၶဝ်ဝႃႈ သင်ႁဝ်းလႆႈႁူႉ သင်ႁဝ်းလႆႈယိၼ်းတႄႉ တေဢမ်ႇပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈႁဝ်းၶႃႈတေလႆႈသတိဝႆႉၼႆဝႃႈ။ ပေႃးၶဝ်ပဵၼ်ၵႂႃႇယဝ်ႉၼႆ ၶဝ် သထေးၼႆႉ ၶဝ်ပဵၼ်ၵူၼ်းဢၼ်မီးတၢင်းႁူႉၼႃႇၶႃႈ။ သထေးၼႆႉ ၶဝ်ၵႆႉဢၢၼ်ႇလိၵ်ႈၼႃႇ။ သထေးၼႆႉ ဢၢၼ်ႇလိၵ်ႈၼမ်ၵူႈဝၼ်းၵူႈဝၼ်းၶႃႈဝႃႈ သထေးၼႆႉၼႃႇ။ သထေးၼႆႉ ၶဝ်ဢၢၼ်ႇလိၵ်ႈၼမ်ၼႃႇ။ ၶဝ်တူၺ်းလိၵ်ႈၵူႈဝၼ်းၵူႈဝၼ်းၼႃႇ သထေးၼႆႉ။ ၶဝ်လူဝ်ႇႁႃ လွင်ႈႁဵတ်းၸိူင်ႉႁိုဝ်ႁႂ်ႈၶႅမ်ႉလိူဝ်ၵဝ်ႇ ႁဵတ်းၸိူင်ႉႁိုဝ်ႁႂ်ႈမၢၵ်ႈမီးလိူဝ်ၵဝ်ႇၼႆႉ သထေးၼႆႉ ၶဝ်တူၺ်းလိၵ်ႈၵူႈဝၼ်းၵူႈဝၼ်းၶႃႈ။ ယဝ်ႉၵေႃႈ ၵူၼ်းၽၢၼ်သမ်ႉတူၺ်းသင်ၼႆ ၵူၼ်းၽၢၼ်သမ်ႉတူၺ်း ၼၢင်းသမီးလဝ်းၶႃႈၼေႃႈ၊ တူၺ်းမၢင်ႇသႃႇလဝ်းႁဵတ်းၼႆၶႃႈၼေႃႈ။ ပေႃးဝႃႈၵၢင်ၶမ်ႈမႃးၵေႃႈ တူၺ်းၼၢင်းသမီးလဝ်းႁေ ၼၢင်းသမီးလဝ်းသေဢမ်ႇၵႃး မၢင်ႇသႃႇလဝ်းႁဵတ်းၼႆဝႃႈ ၵူၼ်းၽၢၼ်သမ်ႉ။ ပေႃးပဵၼ်ၵူၼ်းသထေးသမ်ႉ တူၺ်းလိၵ်ႈတိၵ်းတိၵ်းၶႃႈဝႃႈၼႃႇ၊ တူၺ်းလိၵ်ႈတိၵ်းၶႃႈ။ လိၵ်ႈၼႆႉတူၺ်း ဢၼ်ပိူၼ်ႈပဵၼ်သထေးၼႆႉ ၼႂ်းမိူင်းၵမ်ႇၽႃႇၼႆႉ မိူၼ်ၸိူင်ႉၼင်ႇ ၼႃႇယူၵ်ႉ ထၵ်ႉသိၼ်ၼႃႇ ဝႃႈၼၼ် ပဵၼ်သထေးလူင်ၼၼ်ႉၼႃႇ။ မၼ်းတူၺ်းလိၵ်ႈၼမ်ၼႃႇၶႃႈဝႃႈ။ မၼ်းတူင်ႇၸဝ်ႈလၢတ်ႈၵမ်းလဵဝ်ၶႃႈၼႆႉ ႁဝ်းၶႃႈယိၼ်းၵပ်းႁူၵပ်းသဵင်မၼ်းၸဝ်ႈလၢတ်ႈ။ ၶႃႈၼႆႉတူၺ်းလိၵ်ႈၼမ်ၼႃႇၶႃႈ။ ပပ်ႉလိၵ်ႈႁၢင်ႈၶႅမ်ႉၶႃႈ ၵေႃႈသိုဝ်ႉမႃးဢၢၼ်ႇၼႃႇ။ မိူဝ်ႈတူၺ်းလႆႈတီႈႁိူၼ်းၶႃႈၼႆႉ ပပ်ႉဢၼ်လႂ်ၸိုဝ်ႈသဵင်ယႂ်ႇၶႃႈၵေႃႈ သင်ႇမႃးဢၢၼ်ႇ သင်ႇမႃးတူၺ်းၶႃႈၼႆၶႃႈ။ ဢေႃႈ လႆႈၶႃႈ လႆႈၶႃႈ လႆႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ပေႃးဝႃႈ သြႃႇၸိၼ်းသႄႇ တူဝ်တၼ်းၵေႃႈ ၽိတ်ႈမွၵ်ႇ သြႃႇၸိၼ်းသႄႇ ၶဝ်ႈမႃးၼႂ်းလၢႆးၵၢၼ်ၶႃႈ။ လၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၽိတ်ႈမွၵ်ႇၶႃႈ ၶဝ်ႈမႃးၼႂ်းလၢႆးၵၢၼ်ၶႃႈ။ မႂ်ႇသုင်ၶႃႈ ၶူးမုၼ်လီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼေႃႈ ၶဝ်တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၵူၼ်းၶႃႈ။ ၶေႃၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၼေႃႈ ၶဝ်တင်းသဵင်ႈၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉ ဝၼ်းထီႉ 28 ဝၼ်းထီႉ 28 1 လိူၼ် 2020 ၶႃႈ ပေႃႈမႄႈပီႈၼွင်ႉၶဝ်။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်းထိုင် 9 မူင်းၶႃႈ ၵၢင်ၶမ်ႈၵၢင်ၶိုၼ်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ႁဵၼ်းလီထႆး ၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်းတႃႇတေထၢမ် မီးၼိုင်ႈပႃႈတႂ်ႈၼႆၶႃႈ။ ထၢမ်ဝႃႈ ၶေႃႈထီႉၼိုင်ႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ၼႂ်းဝၼ်းၽုၵ်ႈၼၼ်ႉၼႆ ပိူၼ်ႈႁွင်ႉဝႃႈပဵၼ်ဝၼ်းပႄႉၶႃႈ ပီႈၼွင်ႉၶဝ်။ ပဵၼ်ဝၼ်းတူဝ်သတ်းပႄႉ ဢမ်ႇမႅၼ်ႈ ဢမ်ႇထုၵ်ႇဢမ်ႇမႅၼ်ႈၵၼ်တင်း တူဝ်သတ်းဝူဝ်းၶႃႈ ပီႈၼွင်ႉၶဝ်။ ၵွပ်ႈၼၼ် ၽႂ်ၵိူတ်ႇပီဝူဝ်း လိူၼ်ဝူဝ်း ဝၼ်းႁိုဝ် ဢမ်ႇၼၼ်ၵေႃႈ ယၢမ်းဝူဝ်းၼႆတႄႉ တိုၼ်းဝႃႈလူဝ်ႇလႆႈဝႆႉသတိပဵၼ်လမ်ႇလွင်ႈ မီးၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ ပေႇတၢင်ႇသလႃႇၸိၼ်းသႄႇႁဝ်း ပိူၼ်ႈႁွင်ႉဝႃႈပဵၼ်ဝၼ်းထၢတ်ႈၶမ်းလဵၵ်ႉၼႆၶႃႈ ပေႃႈသလႃႇၶူးမိူင်းလီ။ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီၶဝ်ယုပ်ႈယွမ်းၸိူဝ်းၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၶၢဝ် မိူၼ်ၼင်ႇႁဝ်းသြႃႇၶုမ်ႇ သြႃႇသိၼ်သႄႇသႂ်ႇၼႆႉၼေႃႈ သီၶၢဝ်ၵေႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈ ၸိူင်ႉၼၼ်ၼၼ်ႉၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁၵ်ႉႁဝ်းၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆႉ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၾႃႉ သီသူမ်ႈ ယဝ်ႉၵေႃႈ သီလမ်ၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉယၢတ်ႇၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၶွင်ႇ မိူၼ်ၼင်ႇ ပေႃႈသြႃႇၶုမ်ႇလီသႂ်ႇၼႆႉၼေႃႈ ယဝ်ႉၵေႃႈ တင်းသီလႅင် ယဝ်ႉၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈမဵတ်ႉတႃႇလီ ၽီသၢင်ၸတ်းၵူၼ်း ႁႂ်ႈႁၵ်ႉႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီၵႂႃႇၸူး ၸဵင်ႇၸၢၼ်းဝၼ်းတူၵ်းၼႆၶႃႈ ပီႈၼွင်ႉၶဝ်ၼေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉယၢတ်ႇၼမ်ႉတွၼ်းၼႆၶႃႈ။ ၵႂႃႇၸူးၼႃႈတၢင်းဢွၵ်ႇၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉပႅတ်ႇ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၶိင်ႇၶၢဝ်းယၢမ်းလႂ်လီ ၶၢဝ်းယၢမ်းလႂ်ၶႅမ်ႉလိူဝ်ပိူၼ်ႈ ၼႂ်းၵျၢမ်းပႄႇတၢင်ႇ သြႃႇသိၼ်သႄႇၶဝ်ၼၼ်ႉၶႃႈ။ ဢေႃႈၶႃႈ မီးယူႇသၢမ်ၶၢဝ်းယၢမ်းၶႃႈၼေႃႈ။ တေပဵၼ်ၶၢဝ်းယၢမ်းထူၼ်ႈၼိုင်ႈၵေႃႈ တေပဵၼ် 5 မူင်းမိူဝ်ႈၸဝ်ႉ တေႃႇထိုင် 7 မူင်းမိူဝ်ႈၸဝ်ႉၶႃႈ။ ၶၢဝ်းယၢမ်းထူၼ်ႈသွင် တေပဵၼ် 1 မူင်း ဝၢႆးဝၼ်း တေႃႇထိုင် 3 မူင်းၼႃႇႁႃႉ။ ဝၢႆးမူင်း ဝၢႆးဝၼ်းၼႃႇ ဝၢႆးမူင်း တေႃႇထိုင် ဝၢႆး 3 မူင်းၼႃႇၶႃႈ ၼႃႇႁႃႉ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသၢမ် တေပဵၼ် 9 မူင်းၵၢင်ၶိုၼ်း တေႃႇထိုင် 1 မူင်းၵၢင်ၶိုၼ်းၼႃႇၶႃႈ။ သၢမ်ၶၢဝ်းယၢမ်းၼႆႉ လီထူၼ်ႈ ၶႅမ်ႉထူၼ်ႈ သွၼ်ႇဝႃႈပဵၼ်ၶၢဝ်းယၢမ်းဢၼ်တီႈၶိုၵ်ႉၶႅမ်ႉထူၼ်ႈ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႃႇၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆႉ ထုၵ်ႇလီႁဵတ်းပဵၼ်ၵၢၼ်ယူတ်းယႃယေႃးၵႃႇတင်းသဵင်ႈ ယႃတူင်းၵေႃႈလီ ယူတ်းယႃယေႃးၵႃႇ ၵူႈမဵဝ်းမဵဝ်း ဢၼ်ႁဝ်းပဵၼ်ယူႇတင်းသဵင်ႈၼႃႇ ပိူၼ်ႈႁွင်ႉဝႃႈ ၵႂႃႇႁႃယူတ်းယႃယေႃးၵႃႇတၢင်းပဵၼ်ၼႃႇႁႃႉ။ ယႃႇပေၼွၼ်းၼႂ်းၶၢမ်ႇဝေႇတၼႃႇဝႃႈ ပဵၼ်ၼင်ႇ မၼ်းပဵၼ်ၵွႆး ႁၢႆၵွႆး မႃးၵေႃႈၵမ်းၵႂႃႇ မႃးလိုဝ်ႈၵမ်းၵႂႃႇၼႆ ယႃႇပေဝႃႈ ယႃႇယိူၼ်ႉၸႂ်ၼၼ်ႉၼေႃႈ။ ပဵၼ်လူဝ်ႇၼႅတ်ႈၵႂႃႇႁႃ ယူတ်းႁႃယႃၼေႃႈ မၼ်းတေလႆႈၸဵဝ်းႁႃၸဵဝ်းၶႅၼ်း။ ၵူၼ်းႁဝ်းၼႆႉ မီးငိုၼ်းပဵၼ်ပၢၵ်ႇလၢၼ်ႉႁဵင်လၢၼ်ႉၵေႃႈ ပေႃးဝႃႈပၢႆးယူႇလီမၼ်းတဵမ်ထူၼ်ႈၼႆ တေဢမ်ႇထုၵ်ႇသင်ၶႃႈ ငိုၼ်းၶမ်းၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈၼၼ်ၼႃႇ ၼႂ်းဝၼ်းၽုၵ်ႈ ၼႂ်းၵၢၼ်တီႈယူတ်းယႃယေႃးၵႃႇၵေႃႈ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေထုပ်ႉၼႃႇ ထုပ်ႉၵူႈမဵဝ်းၵႃႈႁဝ်းဝႃႈ ထုပ်ႉႁေႃ ထုပ်ႉႁိူၼ်း ထုပ်ႉ ဢၼ်တီႈႁဝ်းတေယိူင်းဢၢၼ်းတီႈတေထုပ်ႉယူႇဝႆႉၼႃႇႁႃႉ မၼ်းၸင်ႇမၼ်းၵဝ်ႇယဝ်ႉ မၼ်းလႅဝ် မၼ်းမိူၼ်ၽႃသၢင်ႈၵေႃႈ မၼ်းၸတ်းမၼ်းဢၢဝ်ၼႃႇ ဢၼ်တီႈဢၢၼ်းထုပ်ႉယူႇ ဢမ်ႇၼၼ်ၵေႃႈ ႁိူၼ်းဝႃႈ မၼ်းၵဝ်ႇ ႁဝ်းတေဢၢၼ်းႁဵတ်းမႂ်ႇ ဢမ်ႇၼၼ်ၼေႃႈ ဢၢၼ်းထုပ်ႉၼႃႇ ၵေႃႈထုပ်ႉၼႂ်းဝၼ်းၽုၵ်ႈၶႃႈ ပဵၼ်လွင်ႈလီၼေႃႈ။ ယဝ်ႉၵေႃႈ ဢၼ်ယႃႇပေထုပ်ႉတႄႉ ယႃႇပေထုပ်ႉႁူဝ်ၵၼ်ၶႃႈၼေႃႈ။ ထုပ်ႉႁၢင်ႈၵေႃႈထုပ်ႉ ယႃႇပေထုပ်ႉႁူဝ်ၵၼ်ၼႃႇႁႃႉ။ ဢၼ်ၼႆႉ ထုပ်ႉပၢၵ်ႇတွၼ်ႈပီႈၼွင်ႉၶဝ်ၸိူဝ်း။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇႁႃႉ ၼႂ်းၵၢၼ်တီႈၽႃသၢင်ႈဝႃႈ ႁူဝ်ႉသလၢပ်ႈဝႃႈၼႆၼေႃႈ ပေႃးပီႈၼွင်ႉတႆးႁဝ်းၼႆႉ ႁူဝ်ႉသလၢပ်ႈဝႃႈ ၽႃသၢင်ႈဝႃႈၼႃႇႁႃႉ။ ပေႃးပဵၼ်မႆႉၵေႃႈလီ ပဵၼ်ပုၼ်ၵေႃႈလီၼေႃႈ ပေႃးမၼ်းလီယဝ်ႉ တေဢၢၼ်းထုပ်ႉၼႃႇ ၸွမ်းၼႆႉၵေႃႈ ပဵၼ်လွင်ႈလီၶႃႈ ထုပ်ႉပႅတ်ႈလႄႈၼႃႇႁႃႉ ထုပ်ႉပႅတ်ႈလႄႈ သိူဝ်ႇတင်ႈ ဝေႇလႃးၸူဝ်ႈၼႃႇႁႃႉ တင်ႈဢုင်ႇလူး ၵမ်းၼႆႉ ၼႂ်းၵၢၼ်တီႈႁဝ်းတေႁဵတ်း တီႈပႅတ်ႈၵူၼ်းတၢႆ တီႈၽဝ်ၵူၼ်းတၢႆ ပိူၼ်ႈၼၼ်ႉ ၽဵဝ်ႈပႃႇႁဵဝ်ႈႁႃႉ ဢမ်ႇၼၼ်ၵေႃႈ ႁဵတ်းတီႈဢၼ်ပိူၼ်ႈဢဝ်ၵူၼ်းတၢႆဝၢင်းႁႂ်ႈၽဝ်ၼၼ်ႉၼႃႇ မဵၼ်းၼႃႇ ၵႂၢမ်းထႆးလႆႈဝႃႈမဵၼ်းၼႃႇ ၵႂၢမ်းတႆးလႆႈဝႃႈႁၢင်ႈႁူဝ်ၼႃႇႁႃႉ။ ပေႃးၼၼ်ၵေႃႈ ႁဵတ်းတီႈၽဝ်ၵူၼ်းတၢႆၼၼ်ႉၼႃႇ ဢဝ်ငၢႆႈငၢႆႈၵေႃႈ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၼႂ်းၵၢၼ်တီႈႁဝ်းတေၽႃႇ တေတႅပ်း တေတတ်းၼႃႇ ၼိူဝ်ႉငွၵ်ႈၵေႃႈလီ ၵိင်ႇသႃႇၵေႃႈလီ ပဵၼ်ၼိဝ်ႉၵေႃႈလီ ပဵၼ်ၼိူဝ်ႉမႅၼ်းၵေႃႈလီ ပဵၼ် ၵပ်းၵၢႆႇလူၺ်ႈ လူဝ်ႇၽႃႇ လူဝ်ႇတႅပ်းတင်းသဵင်ႈၼေႃႈ ၵေႃႈၽႃႇတႅပ်းတႅပ်း ၼႂ်းဝၼ်းၽုၵ်ႈၵေႃႈ ပဵၼ်လွင်ႈလီၶႃႈ ပီႈၼွင်ႉၶဝ်ၶႃႈၼေႃႈ။ တႅပ်းၽိုၼ်းလူး ၸွင်ႇလႆႈၶႃႈ လႆႈဢေႃႈ လႆႈယူႇၶႃႈ။ တႅပ်းၽိုၼ်းၵေႃႈ မၼ်းၽႃႇတႅပ်းတႅပ်းတင်းသဵင်ႈၼႃႇ မၼ်း ၵူၼ်းၵေႃႈၽႃႇၼႂ်းတွင်ႉၼႂ်းသႆႈဢႃႈၼႃႇ ၽႃႇၼိူဝ်ႉၽႃႇၼင် ၽႃႇတီႈမၼ်းလီ ယေႃးၵႃႇႁၢႆႉတင်းသဵင်ႈ ပၢတ်ႇပႅတ်ႈၼၼ်ႉၼႃႇၼႃႇ ပီႈၼွင်ႉၶဝ်ၶႃႈ။ ၵေႃႈၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ် ဢၼ်ထုၵ်ႇလီႁဵတ်းၼႂ်းဝၼ်းၽုၵ်ႈၼၼ်ႉ ဢေႃႈၶႃႈ သိုပ်ႇၶေႃႈထၢမ်ထႅင်ႈၶေႃႈၼႃႇ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ်ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၵေႃႈတေပဵၼ်ၵၢၼ်ၽဝ်ၽီၵူၼ်းတၢႆ သူင်ႇၵူၼ်းတၢႆ ပႅတ်ႈၵူၼ်းတၢႆၼႆႉ ဢမ်ႇထုၵ်ႇလီႁဵတ်းၶႃႈ။ ၼႂ်းဝၼ်းၽုၵ်ႈ ၽင်ၵူၼ်းတၢႆၸိူဝ်းၼႆႉၼႃႇႁႃႉ ယဝ်ႉၵေႃႈ ၵၢၼ်မင်ႇၵလႃႇတင်းသဵင်ႈ ၵၢၼ်မူင်းၶူၼ်းတင်းသဵင်ႈၼၼ်ႉၼႃႇ ဢၼ်ၼႆႉ ဢမ်ႇထုၵ်ႇလီႁဵတ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပေႃးထူပ်းၺႃးပၼ်ႁႃ လူဝ်ႇလႆႈႁႃၸိူင်ႉႁိုဝ် လူဝ်ႇလႆႈႁႃမဵဝ်းလႂ် မႃးၸွႆႈၵႄႈလိတ်ႈၶႃႈ။ ၼႂ်းပေႇၺွႆးၵျၢမ်း လၢတ်ႈဝႆႉဝႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆႉ လူဝ်ႇႁႃၵူၼ်း ဢမ်ႇၼၼ်ၵေႃႈ မဵဝ်းဢၼ်တီႈမီးၸိုဝ်ႈ ဢၼ်ၵပ်းၵၢႆႇလူၺ်ႈမႆႉ တႃဝၼ်း ယိူဝ်ႈယႃႈ ယဝ်ႉၵေႃႈ ၾႆး တေၸွႆႈလႆႈၼႆၶႃႈ ပီႈၼွင်ႉၶဝ်။ ပေႃးဝႃႈထူပ်းၺႃးပၼ်ႁႃၼႆ လူဝ်ႇႁႃၼေႃႈ ၸွမ်းၼႆၶဝ်ႈမႃးၶႃႈ။ မိူၼ်ၼင်ႇမႆႉၵေႃႈ ႁႃၵူၼ်းဢၼ်ပဵၼ်ထၢတ်ႈမႆႉ ပီႈၼွင်ႉၶဝ်။ ပေႃးၶႂ်ႈႁူႉဝႃႈ ပဵၼ်ၵူၼ်းထၢတ်ႈသင်ၵေႃႈ ၵမ်းမႃး ပေႃးယဝ်ႉ ၵမ်းမႃးထူဝ်းၶဝ်ႈမႃးလႆႈၶႃႈၼေႃႈ။ ႁႃၵူၼ်းထၢတ်ႈမႆႉ မႃးၸွႆႈၵႄႈလိတ်ႈပၼ်ႁႃလႆႈ။ ၵမ်းၼႆႉ တႃဝၼ်းၼႃႇ တႃဝၼ်းၵေႃႈၼၼ်ႉ ပွင်ႇဝႃႈၼႃႇႁႃႉ ႁဝ်းႁႃၵူၼ်းဢၼ်ၵိူတ်ႇထၢတ်ႈၾႆးၼႃႇ မႃးၸွႆႈႁဝ်း။ ယႃႈၵေႃႈထၢတ်ႈမႆႉမိူၼ်ၵၼ်ၼႃႇႁႃႉ၊ ၵူၺ်းၵႃႈပဵၼ်ထၢတ်ႈမႆႉလဵၵ်ႉ ထၢတ်ႈမႆႉယႂ်ႇၼၼ်ႉၼႃႇ၊ ၵူၺ်းၵႃႈလႆႈမိူၼ်ၵၼ် ထၢတ်ႈမႆႉ။ ၾႆး ဢၼ်ၼႆႉၵေႃႈ ႁူႉလႆႈလီလီဝႃႈၼႃႇႁႃႉ ဝႃႈႁဝ်းလူဝ်ႇ ၼႂ်းဝၼ်းၽုၵ်ႈ ၾႆးၸွႆႈလႆႈၼႃႇ။ ၾႆးၸွႆႈလႆႈၼၼ်ႉ ပွင်ႇဝႃႈ ပေႃးဝႃႈႁဝ်းဝူၼ်ႉသင်ပွင်ႇ ၵႂႃႇႁႃသလႃႇ ၸူးသလႃႇတႂ်ႈတဵၼ်း ၵမ်းမႃး မၼ်းတေပွင်ႇလႅင်းမႃးၵၢင်ၸႂ်ႁဝ်းၼႆႉၼႃႇ ပီႈၼွင်ႉၶဝ်။ ဢၼ်ၼၼ်ႉႁေၵွၼ်ႇ။ ၵေႃႈလႆႈသမ်ႉ ၵူၼ်းထၢတ်ႈမႆႉလႄႈ ၵူၼ်းထၢတ်ႈၾႆးၼႃႇႁႃႉ သင်ႁဝ်းႁူႉၼႃႇ ပဵၼ်လုၵ်ႈႁဝ်းဢိတ်း ပဵၼ်လၢၼ်ႁဝ်းႁိုဝ် ပဵၼ်ၽူဝ်ၼႆႉ ပဵၼ်မေးႁဝ်းယူႇၼႆ ႁဝ်းပေႃးႁူႉ ပဵၼ်ပီႈပဵၼ်ၼွင်ႉႁဝ်းႁႃႉၼႆ ပေႃးႁူႉၼႆၵေႃႈ မၼ်းငၢႆႈ။ ၵွပ်ႈၼၼ် ပေႃးပီႈၼွင်ႉၵေႃႉလႂ် ပႆႇႁူႉဝႃႈ ပဵၼ်ၵူၼ်းထၢတ်ႈသင်ၼႆ ၵေႃႈမႃးထူဝ်းၶဝ်ႈမႃးထၢမ်လႆႈၶႃႈၼေႃႈ။ တေလႆႈႁူႉဝႃႈ ဢေႃႈ ပေႃးမီးပၼ်ႁႃ တေလႆႈၵႂႃႇတိူင်ႇပၢင်ႇၶဝ်လႆႈဢေႃႈ တေလႆႈၵႂႃႇႁွင်ႉၶဝ်လႆႈဢေႃႈၼႆ တေလႆႈႁူႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 12 ထၢမ်ပုၼ်ႈတႃႇၵူၼ်းယိင်းၶႃႈ။ ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆလၢႆၶႃႈ။ မီးယူႇသွင်တီႈၶႃႈ။ သွင်ႇၾႆး ၵႂၢမ်းထႆးႁွင်ႉဝႃႈ ႁွင်ႈၶူဝ်း ဢၼ်ဝႃႈၼၼ်ႉၼႃႇ။ ပေႃးႁွင်ႈၶူဝ်း ၵႂၢမ်းတႆးတႄႉ ၶူဝ်းပေႃးထဵမ်ပိၵ်ႉၼႃႇႁႃႉ။ သွင်ႇၾႆးၶႃႈ ပီႈၼွင်ႉၶဝ်ၼႃႇ တီႈႁဵတ်းၵိၼ်ၶဝ်ႈၵိၼ်ၽၵ်း ယႃႇပေၵႂႃႇယူႇၼႂ်းလဵၼ်ႈၼႂ်း ယႃႇပေၼင်ႈလဵၼ်ႈၽူင်းၼႂ်း ပေႃးႁိူၼ်းသထေးတႄႉ ဢမ်ႇၸၢင်ႈဝႃႈ မီးသွင်ႇၾႆး ပဵၼ်တူၵ်း ၼင်ႈၵိၼ်ၶဝ်ႈ ၼင်ႈလဵၼ်ႈၽူင်းၼႂ်းၼၼ်ႉၼႃႇ ယႃႇပေလဵၼ်ႈၼႂ်းၶႃႈၼႃႇႁႃႉ။ ဢၼ်ၼႆႉတီႈၼိုင်ႈၵွၼ်ႇ။ ယဝ်ႉၵေႃႈ ပေႃးၶႂ်ႈၵိၼ်ၶဝ်ႈၵိၼ်ႁၢင်ႈၵေႃႈ ယုၵ်ႉမႃးၵိၼ်တၢင်းၼွၵ်ႈၼႃႇႁႃႉ။ ၵိၼ်ၵၢင်ႁိူၼ်းၵေႃႈလႆႈ ၵိၼ်တီႈလႂ်ၵေႃႈလႆႈ မၼ်းပေႃးဢမ်ႇၸႂ်ႈသွင်ႇၾႆးၵေႃႈယဝ်ႉၼႃႇႁႃႉ။ ၼႆႉၶေႃႈထူၼ်ႈၼိုင်ႈ။ သူၼ်ႇၶေႃႈထူၼ်ႈသွင် တဝ်ၾႆး မုၵ်ႉၾႆး ႁဝ်းယႃႇပေၵႂႃႇၸပ်းၾႆး ႁဝ်းယႃႇပေၵႂႃႇၺႅပ်ႉ ၵႂႃႇတိူဝ်ႉ ၵႂႃႇယႃႉ ၵႂႃႇၵဝ်း ၵႂႃႇၵမ်ၼႃႇႁႃႉ။ ၵေႃႈပေႃးဝႄႈလႆႈသွင်လွင်ႈတၢင်းၼႆႉၼႆၵေႃႈ တွၼ်ႈတႃႇမႄႈမၢၼ်းၶဝ်ၼၼ်ႉၼႆ ပူၼ်ႉၽဵဝ်ႈၶႃႈ မိူဝ်ႈၽုၵ်ႈၼၼ်ႉ ပီႈၼွင်ႉၶဝ်ၶႃႈၼႃႇႁႃႉ။ ယဝ်ႉၵေႃႈ ဢဝ်သိုပ်ႇၼႆႉၵႂႃႇၼႃႇႁႃႉ ပီႈၼွင်ႉၶဝ်။ သင်ၽႂ်ပႃးဝႃႇသၼႃႇ ၶႂ်ႈထၢမ်လွင်ႈၸူဝ်ႈၵၢမ်ႇၸတႃႇ ဝႃႈပဵၼ်ၵူၼ်းထၢတ်ႈသင်ၼႃႇႁႃႉ။ လုၵ်ႈလၢၼ်ႁဝ်းၵေႃႈလီၼႃႇႁႃႉ ၶႂ်ႈထၢမ်ပၼ်ၶဝ် ဝႃႈလုၵ်ႈလၢၼ်ႁဝ်းၼႆႉ ပဵၼ်ၵူၼ်းထၢတ်ႈသင်ၼႃႇႁႃႉ။ ႁဝ်းတေလႆႈႁူႉဝႃႈ ပေႃးၶဝ်ပဵၼ်ၵူၼ်းထၢတ်ႈၾႆးၼႃႇ ၶဝ်ၼႆႉပဵၼ်ၵူၼ်းၸႂ်မႆႈၼႃႇႁႃႉ လူဝ်ႇမေႃၶျေႃးလွႆးလွႆးၼႃႇ မိူၼ်ၼမ်ႉၵတ်းၼမ်ႉယဵၼ် ဢဝ်ၵႂႃႇလူပ်ႈဢဝ် မိူၼ်ၾႆးမႆႈဢဝ်ၼမ်ႉႁူတ်းၼၼ်ႉၼႃႇၼႃႇ။ ပေႃးပဵၼ်ၵူၼ်းထၢတ်ႈမႆႉၼႆၵေႃႈ ဢၼ်ၼႆႉ ဢမ်ႇယွမ်းၵူၼ်း ႁဝ်းလူဝ်ႇဢုပ်ႇဢဝ်ၶျေႃးၶျေႃးၼႆၵၼ်ၼေႃႈ ဢုပ်ႇၶျေႃးၶျေႃး ယႃႇပေၸၢမ်းၼႆၵၼ်ၼေႃႈ။ ပိူၼ်ႈဝႃႈ ဢၼ်ၼႆႉပဵၼ်ၵူၼ်းထၢတ်ႈၼမ်ႉၼႆၼႃႇ ၵူၼ်းထၢတ်ႈၼမ်ႉ ဢၼ်ၼႆႉ ယႃႇပေလၢတ်ႈၼမ် ပေႃးထၢတ်ႈၼမ်ႉ ပေႃးလၢတ်ႈၼမ် လႅဝ်လႅတ်းဢႃႈ ဝႃႈၼႃႇ လူဝ်ႇလၢတ်ႈယမ်ယမ်ယမ်ဝႆႉၼႆၼႃႇၼႃႇ။ ဢၼ်ၼႆႉ ၵူၼ်းထၢတ်ႈၶမ်း ၵူၼ်းထၢတ်ႈၶမ်း လူဝ်ႇလၢတ်ႈသိုဝ်ႈသိုဝ်ႈ ယႃႇပေၵူတ်ႉ ပေႃးယႃႇပေပႅတ်ႉ ပေႃးႁူႉမႃးဝႆးလူးၼႃႇ မၼ်းၸဵပ်းၸႂ် မၼ်းႁဵတ်း မၼ်းၸွမ်းႁဝ်းထႅင်ႈ မၼ်းထွမ်ႇႁဝ်းထႅင်ႈ မၼ်းယုမ်ႇႁဝ်းထႅင်ႈၼႆ ပဵၼ်ၼႆဝႃႈၼႃႇ ႁဝ်းႁူႉၸွမ်းၼႆ ႁဝ်းတေႁူႉ ဢၵျၢင်ႉလုၵ်ႈလၢၼ်ႁဝ်းငၢႆႈၼႃႇ ႁဝ်းတေထိင်းၶဝ်လႆႈငၢႆႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပေႃးမီးပၼ်ႁႃမႃးၼႆ တွၼ်ႈယၢတ်ႈတြႃႇ တွၼ်ႈတႃႇဝၼ်းလႂ်ဝၼ်းၼၼ်ႉ ႁဝ်းၵေႃႈ တိူင်ႇပၢင်ႇၶဝ်လႆႈၶႃႈၼႃႇႁႃႉ တိူင်ႇပၢင်ႇၶဝ်လႆႈၼႃႇ။ ဢဝ်လႃႈ ပီႈၼွင်ႉၶဝ် ၽႂ်တေထူဝ်းၶဝ်ႈမႃးတူၺ်း ပေႇတၢင်ႇၵလႁထၢတ်ႈ တီႈသလႃႇသိၼ်းသႄၼႃႇႁႃႉ ၼႃႇ တူၺ်းပၼ်ဢၼ်ၵႅပ်ႈမၼ်း ဢၼ်ၶွတ်ႇယွတ်ႈမၼ်း ဢဝ်တူၺ်းပၼ်တီႈယမ်မၼ်းၼႃႇႁႃႉ ပဵၼ်ၵူၼ်းထၢတ်ႈသင်ၸိူဝ်းၼႆႉၼေႃႈ။ ဢွၼ်ၵၼ်ၵူတ်းလၢႆႉ ၵူတ်းသျႄးၼႃႇႁႃႉ။ ယဝ်ႉၵေႃႈ ထူဝ်းၶဝ်ႈမႃးတီႈမၢႆၾူၼ်း သလႃႇသိၼ်းသႄ 0656699363 ၶႃႈၼေႃႈ။ 0656699363 ၶႃႈ ၼႃႇႁႃႉ။ ပေႃးၼွၵ်ႈလၢႆးၵၢၼ် ယႃႇပေထူဝ်းမႃးၶႃႈ။ ၼွၵ်ႈလၢႆးၵၢၼ် မီးပီႈၼွင်ႉၶဝ်ထူဝ်းမႃး ပဵၼ်ပၢၵ်ႇၵေႃႉႁဵင်ၵေႃႉၶႃႈၼေႃႈ။ ထူဝ်းမႃးဝႃႈ ၶႂ်ႈယွၼ်းထၢမ်ဢိတ်းၼိုင်ႈ ၶႂ်ႈယွၼ်းဢၵူဝ်းဢိတ်းၼိုင်ႈ ၶႂ်ႈယွၼ်းတူၺ်းဢိတ်းၼိုင်ႈ ၵူၺ်းၵႃႈ မၼ်းၸႂ်ႈၼႂ်းလၢႆးၵၢၼ်ၼၼ်ႉၶႃႈၼႃႇ လူဝ်ႇမီးၵႃႈၶူးမၼ်းၼႃႇ။ ၵေႃႈၼၼ် ယႃႇပေထူဝ်းၶႃႈ မၼ်းတေသုမ်းၶၢဝ်းယၢမ်းၼႃႇ လၢတ်ႈသိုဝ်ႈသိုဝ်ႈၼႃႇႁႃႉ။ ပေႃးဝႃႈ ၵူၼ်းထူဝ်းၶဝ်ႈမႃးၵူႈဝၼ်း ထူဝ်းမႃးၼမ်ၼႃႇၼႃႇ။ ၵေႃႈ ပေႃးဝႃႈလူဝ်ႇတႄႉတႄႉၼႃႇ တေတူၺ်းတႄႉတႄႉ ၽွမ်ႉတီႈတေၸၢႆႇၵႃႈၶူးတႄႉတႄႉ ထူဝ်းမႃးလႆႈၵႃႈၼႃႇ။ ပေႃးၼွၵ်ႈလၢႆးၵၢၼ် ပေႃးၼႂ်းလၢႆးၵၢၼ်ၼႆႉ ထူဝ်းမႃးတူၺ်းပၼ်လၢႆလၢႆၶႃႈၼႃႇ။ ၼႃႇ ၵေႃႈထူဝ်းၶဝ်ႈမႃးၶႃႈၼေႃႈ။ ႁဝ်းသြႃႇသိၼ်သႄႇၵေႃႈလၢတ်ႈဝႆႉဝႃႈ ၵူတ်းလၢႆႉ ၵူတ်းသျႄး ၵေႃႈထူဝ်းၶဝ်ႈမႃးၼႃႇ။ ပေႃးထွမ်ႇၵႂၢမ်းတႆးပွင်ႇၵေႃႈ ထူဝ်းၶဝ်ႈမႃးၶႃႈၼေႃႈ ၼႃႇ။ ႁဝ်းသြႃႇသိၼ်သႄႇ ၵေႃႈပိူဝ်ႈဝႃႈ လူဝ်ႇႁပ်ႉၽူင်းလႄႈ ဢမ်ႇတၼ်းတူၺ်းၶွမ်းမႅၼ်ႉၶႃႈၼေႃႈ။ ၽႂ်ၶွမ်းမႅၼ်ႉသင်မႃးၵေႃႈ ဢမ်ႇတၼ်းဢၢၼ်ႇၶႃႈၼႃႇ။ ၵွပ်ႈၼၼ် ပေႃးဢမ်ႇတၼ်းဢၢၼ်ႇၼၼ်ႉ ပွင်ႇဝႃႈ သိၼ်သႄႇဢမ်ႇႁၼ်ၶႃႈ။ ၽႂ်ၶဵၼ်သင်ၶဝ်ႈမႃးၵေႃႈ လိူဝ်သေဝႃႈ ထူဝ်းၶဝ်ႈမႃးမဵဝ်းလဵဝ်ၵူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢၼ်လူဝ်ႇႁၢင်ႈႁႅၼ်းၼၼ်ႉ ၸိုဝ်ႈမၼ်းႁေၼႃႇ ယဝ်ႉၵေႃႈ ပဵၼ်ၵူၼ်းယိင်းၵူၼ်းၸၢႆးၼႃႇ လူဝ်ႇလႆႈႁူႉၼႃႇ တေတူၺ်းပၼ်ၽႂ်လၢတ်ႈသိုဝ်ႈသိုဝ်ႈၼႃႇ။ မၢင်ၵေႃႉၵေႃႈ ထူဝ်းမႃးလၢတ်ႈၸိုဝ်ႈၸဝ်ႈၵဝ်ႇ သမ်ႉတူၺ်းပၼ်လုၵ်ႈၸၢႆးၼၼ်ႉၼႃႇ ၵေႃႈၵလၢတ်ႈၵလူဝ်းၼႃႇ ပီႈၼွင်ႉၶဝ်ၼႃႇ။ လူဝ်ႇတူၺ်း လူဝ်ႇလၢတ်ႈပႃးပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇ ဢၼ်တဵမ်တဵမ်ထူၼ်ႈထူၼ်ႈၼႃႇၼေႃႈ ၼႃႇ။ ၵေႃႈ တွင်းၽၢႆႇလႂ်လၢတ်ႈၽၢႆႇၼၼ်ႉ တွင်းၽၢႆႇတႆးႁဝ်းၵေႃႈ လၢတ်ႈၽၢႆႇတႆးသဵင်ႈသဵင်ႈၼႃႇ တွင်းၽၢႆႇထႆးၵေႃႈ လၢတ်ႈၽၢႆႇထႆးသဵင်ႈသဵင်ႈ မၢင်ၵေႃႉၵေႃႈ တွင်းၽၢႆႇတႆးၽၢႆႇထႆးၼႃႇ ဢဝ်လေႃးလႄးသုၼ်သၢၼ်ၵၼ်ၼႃႇ မၼ်းမိူၼ်ယမ်ၽၵ်းႁီႉၵူဝ်လီလီၼေႃႈႁႃႉ မၼ်းမိူၼ် ပိူၼ်ႈႁွင်ႉဝႃႈ ၽၵ်းလေႃးလႄးၽၵ်းဝၢၼ်ၼၼ်ႉလီလီ ၵေႃႈဝႃႈ ႁဝ်းသြႃႇသိၼ်သႄႇတႄႉ ဢမ်ႇဝၢၼ်ၸွမ်းသူၸဝ်ႈၶႃႈၼႃႇ လၢတ်ႈပီထႆး လၢတ်ႈလိူၼ်တႆး လၢတ်ႈဝၼ်းၵလႃး ႁႂ်ႈၼႆၵေႃႈ ႁႄႈလူး ႁဝ်းႁႃးၵႂႃႇၵၼ်လႆႈ ဝႃႈၼၼ်တႄႉၼႃႇ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ၽႂ်ၶႂ်ႈတူၺ်းပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇၵေႃႈ သိုပ်ႇၽူင်းၶဝ်ႈမႃးလႆႈတီႈမၢႆၽူင်း ႁဝ်းသြႃႇသိၼ်သႄႇ 0656699363 တေပၼ်ၶၢဝ်းယၢမ်းသူၵိုင်ႇၸူဝ်ႈမူင်းၼႃႇ ၶၢဝ်းယၢမ်းၵေႃႈတဵမ်ထူၼ်ႈၼႃႇ တဵမ်ထူၼ်ႈ တေႃႈလဵဝ်ၼႃႇ။ မိူဝ်ႈၼႆႉ ၶူးမိူင်းလီၵေႃႈၸႃ မႃးၵေႃႈၸႃဝႆႉ ၽႂ်ၸႃထိုင်ႁႃးသွင်ၵေႃႉႁူႉၼႆႉၼႃႇ။ တေႃႈလဵဝ် 7 မူင်း 42 ၼႃးထီး ႁဝ်းသြႃႇသိၼ်သႄႇ တေမဵတ်ႉတႃႇတူၺ်းပၼ်ထိုင် 7 မူင်း ၼႃႇႁႃႉ ၸဝ်ႈ တေတူၺ်းပၼ်ထိုင် 8 မူင်း 15 ၼႃးထီးၼႃႇ။ ယဝ်ႉၵေႃႈ တေႁႂ်ႈၶူးမိူင်းလီသိုပ်ႇၵႂႃႇ တေႃႇထိုင် 8 မူင်း 45 ၼႃးထီးၼၼ်ႉၼႃႇၼႃႇ။ ၵေႃႈႁပ်ႉဢဝ်ၵေႃႉလႂ် 1 ၸူဝ်ႈမူင်းၶႃႈၼေႃႈ ဢၼ်ၶၢဝ်းယၢမ်းသုၼ်ႇတူဝ် ပီႈၼွင်ႉၶဝ်ၶႃႈ ၵေႃႈၵိုင်ႇၸူဝ်ႈမူင်း တေႃႈလဵဝ်ၼႆႉ မီးၶၢဝ်းယၢမ်းယူႇ လုမ်းလုမ်းဢႃႉ 30 ၼႃးထီးပၢႆပၢႆၼႃႇ ၼႃႇ ပီႈၼွင်ႉၶဝ်။ ပေႃးတေတူၺ်းၵေႃႉလႂ် 5 ၼႃးထီးၵေႃႈ တေလႆႈမွၵ်ႈႁူၵ်းၵေႃႉ၊ ပေႃးဝႃႈတူၺ်း ထူဝ်းၶဝ်ႈမႃးလႄႈ တူၺ်းပၼ်ဝႆးၵေႃႈ တေလႆႈမွၵ်ႈလၢႆလၢႆၵေႃႉတင်းၼမ်ၼႃႇႁႃႉ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းလိူၼ်ပီၵိူတ်ႇ တွင်းတဵမ်ထူၼ်ႈယူႇၶႃႈ။ တဵမ်ထူၼ်ႈၶႃႈ။ ဢူဝ်ႇၶေႇ တွင်းၽၢႆႇတႆးဢႃႉ ၽၢႆႇထႆးဢႃႉ ၽၢႆႇမၢၼ်ႈ။ ၽၢႆႇတႆးဢေႃႈ။ တွင်းၽၢႆႇတႆး ဢူဝ်ႇၶေႇ တေတူၺ်းသုၼ်ႇတူဝ်ၶႃႈၵႃႈ။ ဢေႃႈ ၼႆၶႃႈ သျႄးၼႂ်းၽဵတ်ႉၼႆၶႃႈ ႁၼ် ပေႃႈသြႃႇၶႃႈ ယဝ်ႉၵေႃႈလႄႈထူဝ်းႁႃဢေႃႈ။ ဢူဝ်ႇၶေႇ ဢဝ် ၸိုဝ်ႈသင်ၶႃႈ။ ၸိုဝ်ႈမူၺ်လႅင်းၶႃႈ။ မူၺ်လႅင်းၼေႃႈ။ ဢေႃႈၶႃႈ။ ႁႄႇလူဝ်ႇၶႃႈ။ ဢေႃႈ ထွမ်ႇယူႇၶႃႈ ၵမ်းၶႃႈလႄႈ။ ဢေႃႈၶႃႈ။ ဢေႃႈ ၸႂ်ယဵၼ်ယဵၼ်။ ဢေႃႈၶႃႈ။ ၽၢႆႇတႆး 1300 ၵိူဝ်ႇၶႃႈ။ 1346 ၶႃႈ။ လိူၼ်သင်ၶႃႈ။ လိူၼ် 7 ၶႃႈ။ ယဝ်ႉၵေႃႈ မႂ်ႇႁႃႉလွင်ႈၶႃႈ။ လိူၼ်မႂ်ႇ လိူၼ် 7 မႂ်ႇ 2 ၶမ်ႈၶႃႈ။ ပဵၼ်ဝၼ်းၽတ်းၶႃႈ။ ဝၼ်းၵျႃႇတေႇၶႃႈ။ ဢေႃႈ ဝၼ်းတၼင်းၼူၺ်ႇၶႃႈ။ တူၵ်းလူင်းဝၼ်းၵျႃႇတေႇ ဝၼ်းတၼင်းၼူၺ်ႇ။ တၼင်းၼူၺ်ႇဢေႃႈ။ ဢမ်ႇၸႂ်ႈၶႃႈယဝ်ႉ ပေႃးဝႃႈထွမ်ႇလီလီၼႃႇ။ 1346 ၸွင်ႇၸႂ်ႈ။ ဢေႃႈ။ လိူၼ် 7 ၸွင်ႇၸႂ်ႈ။ ဝၼ်းၵျႃႇတေႇ ဝၼ်းတၼင်းၼူၺ်ႇ ၵျႃႇတေႇဢေႃႈ။ ဢေႃႈ ဢေႃႈ။ လိူၼ် 7 မႂ်ႇ 2 ၶမ်ႈ ၸွင်ႇၸႂ်ႈ။ ၸႂ်ႈဢေႃႈ။ ပေႃးၼၼ်ၼႃႇ ပဵၼ်ဝၼ်းၵျႃႇတေႇ။ ဢေႃႈၶႃႈ။ ဢေႃႈ ၵိူတ်ႇၵၢင်ဝၼ်းႁႃႉ ၵၢင်ၶိုၼ်းၶႃႈ။ ၵၢင်ၶိုၼ်း 8 မူင်းၶႃႈ။ ဢူဝ်ႇၶေႇ။ ဢူဝ်ႇၶေႇ ဢေႃႈ ပဵၼ်ၵူၼ်းထၢတ်ႈမႆႉလဵၵ်ႉၶႃႈၼႃႇ။ ဢေႃႈၶႃႈ။ 2 ပီတီႈပူၼ်ႉမႃးၼႆႉ ၵဵပ်းငိုၼ်းယူႇယဝ်ႉ။ မႅၼ်ႈၼေႃႈၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၶႃႈၼႆႉၶႃႈ ပဵၼ်ၵူၼ်းထၢတ်ႈမႆႉလဵၵ်ႉၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ပီႈၼွင်ႉႁဝ်းၶဝ်ၵေႃႈ လႆႈၽႂ်ထူဝ်းၶဝ်ႈမႃးထႅင်ႈၵေႃႈ ထူဝ်းၶဝ်ႈမႃးၶႃႈၼေႃႈ။ ႁဝ်းသြႃႇသိၼ်သႄ တေတူၺ်းပၼ်ဝႃႈ ပဵၼ်ၵူၼ်းထၢတ်ႈသင်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼႃႇ။ ထူဝ်းၶဝ်ႈမႃးလႆႈထႅင်ႈၶႃႈ ထူဝ်းၶဝ်ႈမႃး ၵွပ်ႈပိူဝ်ႈဝႃႈ မၼ်းႁပ်ႉသၢႆတၢင်ႇၵေႃႉဝႆႉလႄႈ ထူဝ်းမႃး မၼ်းၵေႃႈတေတတ်းၵႂႃႇႁင်းၵူၺ်းၵေႃႈလီ ဢမ်ႇၼၼ်ၵေႃႈ ထူဝ်းမႃး မၼ်းၸၢင်ႈႁပ်ႉၵေႃႈလီၶႃႈၼေႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ၵေႃႈထူဝ်းၶဝ်ႈမႃးလႆႈထႅင်ႈၼေႃႈ။ မီးၶၢဝ်းယၢမ်းၶႃႈ မီးၶၢဝ်းယၢမ်း ၼိုင်ႈၵေႃႉၵေႃႈ ယင်းထိုင် 2-3 ၼႃးထီးလူးၼႆ ၼၼ်ႉပွင်ႇဝႃႈ တေလႆႈတူၺ်းပဵၼ် 10 10 ၵေႃႉၼႆၼႃႇ။ ပေႃးဝႃႈထူဝ်းမႃးဝႆး 065-669-9363 ၶႃႈၼေႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ထူဝ်းၶဝ်ႈမႃးလႆႈၶႃႈၼေႃႈ။ ႁဝ်းတေယၢႆႉၼႆဢိတ်းၼိုင်ႈၼႃႇႁႃႉ ၵႃႈၸူဝ်ႈပီႈ မိူဝ်ႈပီႈၼွင်ႉၶဝ်ပႆႇထူဝ်းမႃးၼႆႉ။ ဢူဝ်ႇၶေႇ ပီႈၼွင်ႉၶဝ်ၶႃႈ ၽႂ်တူၺ်းပေႇတၢင်ႇၵလႃးႁႃႈထၢတ်ႈၵေႃႈ ထူဝ်းၶဝ်ႈမႃးလႆႈၶႃႈၼေႃႈ။ ႁဝ်းသြႃႇသိၼ်သႄ တေတူၺ်းပၼ်သူၸဝ်ႈ တေမႅတ်ႉတႃႇတူၺ်းပၼ်သူၸဝ်ႈ ၵူႈၵေႃႉၵေႃႉ ပေႃးၽႂ်ထူဝ်းမႃးတိတ်းၵေႃႈ။ ၵူၼ်းထူဝ်းၶဝ်ႈမႃးၼမ်ၶႃႈ ထူဝ်းထႅင်ႈၵေႃႈ ဢမ်ႇပဵၼ်သင်ၶႃႈ။ ထူဝ်းၶဝ်ႈမႃးၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ထွမ်ႇၽၢႆႇလဵဝ်ၸွင်ႇလႆႈၶႃႈ။ ဢေႃႈၶႃႈ ထွမ်ႇၽၢႆႇၼႆႉ ၽၢႆႇလဵဝ်ၸွင်ႇလႆႈၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶႃႈ ၶႃႈ ၸႂ်ႉလီဢေႃႈ။ ယၢမ်ႈတူၺ်းဢမ်ႇၸႂ်ႈၼႆ ၸိုဝ်ႈၼႆႉ။ ႁႃး။ ဢူဝ်ႇၶေႇ ၸွင်ႇ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ၸၢႆးဝႃႇလိင်ႇၼႆၶႃႈ။ ဢေႃႈ။ ၶႃႈၵေႃႈ တေလွင်ႈပၢႆးယူႇလီၵၼ်ၼႆၶႃႈ။ ၼေႃႈ ဢၼ်ၼႆႉ သြႃႇသိၼ်သႄ တူၺ်းပၼ်ထၢတ်ႈၵူၺ်းၶႃႈ။ ပေႃးၶႂ်ႈတူၺ်းပၢႆးယူႇလီတႄႉ မၼ်းတေမီးၵႃႈၶူးဢေႃႈ။ ဢေႃႈ ႁဵတ်းၼၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ထူဝ်းၶၢဝ်းလႂ်ၵေႃႈလႆႈၶႃႈ။ ၶၢဝ်းယၢမ်းတီႈသြႃႇသိၼ်သႄႁဵတ်းၵၢၼ်ၼေႃႈ၊ ၶၢဝ်းယၢမ်းသြႃႇသိၼ်သႄႁဵတ်းၵၢၼ်ၼႆႉ 10 မူင်းမိူဝ်ႈၸဝ်ႉ တေႃႇထိုင် 10 မူင်းၵၢင်ၶိုၼ်းၶႃႈ။ ပေႃးဝႃႈ 10 မူင်းမိူဝ်ႈၸဝ်ႉ တေႃႇထိုင် 10 မူင်းၵၢင်ၶိုၼ်းၼႆႉ ထူဝ်းယၢမ်းလႂ် ထူဝ်းဝေႇလႃးလႂ်ၵေႃႈလႆႈ ရဝၢင်ႇၼႆႉၼႃႇႁႃႉ၊ ရဝၢင်ႇၼႆႉ ပိုတ်ႇၵူႈဝၼ်းၶႃႈ။ ၵေႃႈ ပေႃးပူၼ်ႉၼၼ်ႉတႄႉ ဢမ်ႇႁပ်ႉဢဝ်ၶႃႈ၊ ၵေႃႈ ပေႃးလူဝ်ႇဢၢပ်ႇၼမ်ႉၼွၼ်းလပ်းဢႃႈ။ ဢေႃႈ။ ဢေႃႈၶႃႈ။ ၵေႃႈ ႁႂ်ႈပေႃးၸႂ်တဵမ်ၵေႃႈလႆႈႁႃႉ။ လႆႈၶႃႈ ဢေႃႈ လႆႈၶႃႈ။ ဢေႃႈ ဢေႃႈ ၵေႃႈ ႁႂ်ႈထူဝ်းၵႂႃႇဝိုဝ်းၼႆၶႃႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဢေႃႈ ပေႃးၸိုဝ်ႈၸႂ်တဵမ်ၼႆသေ ၶၼ်တၢင်းၵႃႈၶႃႈၼၼ်ႉ။ ထၢမ်လင်မႆႉၶႃႈလႄႈၼႃႇ။ ႁဝ်းသြႃႇသိၼ်သႄ တေဢၼ်ၼႃႇ ပီႈၼွင်ႉၶဝ် ထူဝ်းမႃးလႄႈ ၶၢင်ႉသၢႆဝႆႉ။ ဢေႃႈ။ ဢေႃႈ ဢေႃႈ ဢေႃႈ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယူႇလီၵိၼ်။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉၶဝ်။ ၵေႃႉလႂ်တေသိုပ်ႇၽူင်းၶဝ်ႈမႃးၼၼ်ႉၵေႃႈ ထူဝ်းၶဝ်ႈမႃးလႆႈၼေႃႈ။ ႁႃႉ။ ပီႈပီႈၼွင်ႉၼွင်ႉၶဝ် ၵေႃႉလႂ်ၽႂ်ထူဝ်းၶဝ်ႈမႃးထႅင်ႈၵေႃႈ ထူဝ်းၶဝ်ႈမႃးလႆႈၼေႃႈ။ မီးၶၢဝ်းယၢမ်းထႅင်ႈဢိတ်းဢီႈၶႃႈၼေႃႈ။ ဢိတ်းဢီႈၵေႃႈ ဢမ်ႇၸႂ်ႈၼမ်ၶႃႈၼႃႇ။ 8 မူင်း 15 ၼႃးထီးၵေႃႈ ၶၢင်ႈၶၢဝ်းယၢမ်းၼႃႇ 25 ၼႃးထီး တူၺ်းလႆႈမွၵ်ႈ 10 ၵေႃႉမီး ပေႃးဝႃႈထူဝ်းမႃးဝႆးဢိတ်းၼေႃႈ။ ၼႃႇႁႃႉ ႁဝ်းၶႃႈ သြႃႇသိၼ်သႄၶႃႈၼေႃႈ ၸတ်းႁူင်းၸုၺ်ႉၼႃႇ သႅင်ႇၶၢႆၶူဝ်းႁိူၼ်း ဝႃႈတေသိုဝ်ႉတိုၵ်းလိၼ် သိုဝ်ႉၼႃႈလိၼ်ၼႃႇ သင်ႇထုၵ်ႇလီသိုဝ်ႉ ဢမ်ႇသင်ႇထုၵ်ႇလီသိုဝ်ႉ ၼႃႇႁႃႉ ၼႃႇ ၵေႃႈ ပ ပေႃးတေသိုဝ်ႉ ပေႃးတူၺ်းဝႆႉလၢႆလၢႆတီႈ တေသိုဝ်ႉတီႈလႂ်လီ ဢၼ်ၼၼ်ႉၵေႃႈ ပိၼ်ႇမွၵ်ႇၵႂႃႇတူၺ်းလႆႈၶႃႈၼေႃႈ။ ႁဵတ်းသင်ၶႃႈ ထူဝ်းဢမ်ႇလႆႈၶႃႈၼေႃႈ၊ ထူဝ်းယဝ်ႉ ထူဝ်းထႅင်ႈၶႃႈလႄႈ၊ မၼ်းမီးၵေႃႉလဵဝ်ၶႃႈၼႃႇ၊ ၵူၼ်းထူဝ်းမီး 10 20 ၵေႃႉၶႃႈၼႃႇ။ ပေႃးထူဝ်းမႃးၵေႃႈ တမ်ၵၼ် သုၼ်သီႇသုၼ်သၢမ် မိူၼ်ၽၵ်းတူမီးႁူးလဵဝ်လႄႈ ႁိမ်ၵၼ်ၶဝ်ႈၼၼ်ႉၼႃႇ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈတူၺ်းထၢတ်ႈၶႃႈဢေႃႈ။ ဢေႃႈၶႃႈ လီဢေႃႈၶႃႈ၊ ၸိုဝ်ႈသင်ၶႃႈ။ ၼၢင်းယဵၼ်ဢေႃႈ။ ၼၢင်းယဵၼ် တွင်းၽၢႆႇတႆးႁႃႉ ၽၢႆႇထႆးၶႃႈ။ ၽၢႆႇတႆးဢေႃႈ။ ဢူဝ်ႇၶေႇ တွင်းၽၢႆႇတႆး 1300 ၵႂ်ႈၶႃႈ။ 1337 ဢေႃႈ။ လိူၼ်သင်ၶႃႈ။ လိူၼ် 3 ဢေႃႈ။ မႃး လိူၼ် 3 မူၼ်းၼႆႉၶႃႈ။ လိူၼ် 3 မူၼ်းၼေႃႈ။ ဢေႃႈ။ ပဵၼ်ဝၼ်းသဝ်ၶႃႈ။ ဝၼ်းတိတ်ႉဢေႃႈ။ ပေႃးဝၼ်းတိတ်ႉၼႆႉ မၼ်းမူၼ်းၼႃႇၼႃႇ။ ပဵၼ်သင်ႁႃႉ။ ၵမ်းၶႃႈလႄႈ။ ဢေႃႈ ၵူၼ်းလိူၼ် 3 မူၼ်း လိူၼ် 4 မူၼ်းၼႃႇ မႄႈၶႃႈလၢတ်ႈဝႆႉဝႃႈ။ သုၵ်ႉသၵ်ႉဝႃႈၼၼ်ၵမ်းၼႃႇ။ ဢေႃႈ ဢေႃႈ။ ပေႃး 1337 ၶု လိူၼ် 3 မူၼ်းၼႆႉ ဝၼ်းသဝ်ၼႃႇ၊ ႁဝ်းၵေႃႈတူၺ်းလိူၼ် 4 မူၼ်းၼေႃႈ။ ဢေႃႈ။ ပေႃး 1337 ၶု လိူၼ် 4 မူၼ်းၼႆႉ တေပဵၼ်ဝၼ်းတိတ်ႉၶႃႈဢေႃႈ။ ဢေႃႈ ၸႂ်ႈၶႃႈ ၵူၼ်းၼၼ်ႉၸႂ်ႈ။ ၼၼ်ႉၼေႃႈ။ ဢေႃႈ။ ၵိူတ်ႇၵၢင်ဝၼ်းႁႃႉ ၵၢင်ၶိုၼ်းၶႃႈ။ ဝၼ်းၼေႃႈ။ ၵၢင်ဝၼ်း မွၵ်ႈလၢႆမူင်းၶႃႈ။ 3 မူင်းဢေႃႈ။ ဝၢႆႇ 3 မူင်းၶႃႈ။ ဢေႃႈ။ ၶႃႈပဵၼ်ၵူၼ်းပီယၢင်ႇၶႃႈ ဢမ်ႇႁူႉၶႃႈၼေႃႈ။ ဢေႃႈ ဝႆႉၼၼ်ႉၵွၼ်ႇ။ ဢေႃႈ။ တေႃႈလဵဝ် ႁဝ်းတေမႃးတူၺ်းႁၢင်ႈၼႆႉၼႃႇ ႁဝ်းတေမႃးတူၺ်း ႁဝ်းတေမႃးတူၺ်းၵူၼ်းထၢတ်ႈ ၵူၼ်းထၢတ်ႈသင်။ ပေႃးၶႂ်ႈႁူႉဝႃႈ ပဵၼ်ၵူၼ်းပီတူဝ်သတ်းသင် လိူၼ်တူဝ်သတ်း ဝၼ်းတူဝ်သတ်း ယၢမ်းတူဝ်သတ်းသင်ၼႆတႄႉ မၼ်းလူဝ်ႇလႆႈတူၺ်းပေႇတၢင်ႇ တီႈမီးၵႃႈၶူးမၼ်းၶႃႈ ၼႃႇႁႃႉ။ ဢေႃႈ။ ဢၼ်ၼႆႉ ႁဝ်းတေမႃးတူၺ်းထၢတ်ႈၼႃႇ ၵမ်းၼႃႇ ၼိုင်ႈ သွင် သၢမ် သီႇ ၵေႃႈ ပဵၼ်ၵူၼ်းထၢတ်ႈမႆႉလဵၵ်ႉၶႃႈ။ ဢေႃႈ။ ပဵၼ်ၵူၼ်းထၢတ်ႈမႆႉလဵၵ်ႉ ၼၼ်ႉပွင်ႇဝႃႈ ၼႃႇ ဢူဝ်ႇၶေႇ ဢူဝ်ႇၶေႇ ၵေႃႈထၢတ်ႈမႆႉလဵၵ်ႉၼႃႇ ထၢတ်ႈမႆႉလဵၵ်ႉၵေႃႈပဵၼ်ထၢတ်ႈမႆႉဢွၼ်ႇ ထၢတ်ႈမႆႉဢွၼ်ႇ လႄႈၵေႃႈ မိူဝ်ႈပီတီႈပူၼ်ႉမႃး 2 ပီ ပဵၼ်ထၢတ်ႈလိၼ် ၼၼ်ႉပွင်ႇဝႃႈ 2 ပီတီႈပူၼ်ႉမႃးၼၼ်ႉ လၢႆးၸၢႆႇၼမ်ၼႃႇ။ ဢေႃႈ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ ပဵၼ်ၵူၼ်းထၢတ်ႈမႆႉလဵၵ်ႉၶႃႈၼႃႇ။ ဢေႃႈၶႃႈ မႂ်ႇသုင် ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ပီႈၼွင်ႉၶဝ်ၵေႃႈ လႆႈၽႂ်ထူဝ်းၶဝ်ႈမႃးထႅင်ႈၵေႃႈ ယင်းမီးၶၢဝ်းယၢမ်းၶႃႈၼႃႇ ထူဝ်းၶဝ်ႈမႃးလႆႈထႅင်ႈၶႃႈ။ 065-669-9363 ၶႃႈၼေႃႈ မၢႆၾူၼ်းသြႃႇသိၼ်းသႄႇၼေႃႈ။ ထူဝ်းမႃးလႆႈၶႃႈ တေႃႇထိုင် တေတူၺ်းပၼ်တေႃႇထိုင် 8 မူင်း 15 မိၼိတ်ႉၼေႃႈ။ တေႃႈလဵဝ်ၵေႃႈ ၵိုတ်းၶၢဝ်းယၢမ်း ပွတ်းလူင်းမႃးတႄႉၼေႃႈ ၼႃႇႁႃႉ။ လုၵ်ႉၵႂႃႇတီႈမိူဝ်ႈၵႆႈ 30 မိၼိတ်ႉ လိူဝ် 20 မိၼိတ်ႉၵႂႃႇ တေႃႈလဵဝ်ၼေႃႈ။ ၵမ်းမႃးၵေႃႈ တေယွမ်းၵႂႃႇတိၵ်းတိၵ်းဢႃႉ ယဝ်ႉၵေႃႈ တေသဵင်ႈၶၢဝ်းယၢမ်းၵႂႃႇၼႃႇ တေသိုဝ်ႉလၢႆၼႃႇႁႃႉ ဢၼ်ပီႈၼွင်ႉၶဝ် ဢၼ်လႆႈမႃးထွမ်ႇငိၼ်းၶိုၼ်းတၢင်းလင်ၵေႃႈ ဢမ်ႇတၼ်းထူဝ်း ဢမ်ႇတၼ်းထူဝ်း။ ၵူၺ်းဢၼ်ပီႈၼွင်ႉၶဝ် ထွမ်ႇငိၼ်းယူႇၼႆၵေႃႈ ယင်းတၼ်းထူဝ်း ယႃႇပေ မိူဝ်ႈၸၢင်ႉမႅပ်ႈလိၼ်ႉၼႆဝႃႈ ၼႅတ်ႈၸၼ်ဢဝ်လိၼ်ႉၸၢင်ႉဝႆႉၼႃႇ။ ႁဝ်းသြႃႇသိၼ်းသႄႇၵေႃႈ ဢမ်ႇလႆႈတူၺ်းပၼ်ၸိူင်ႉၼႆသေႇသေႇၶႃႈ။ ႁိုင်ၼၢၼ်းၼၢၼ်းတူၺ်းၼိုင်ႈပွၵ်ႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ၸူင်ႈၼႆႉၼႃႇ တိုၼ်းတဵမ်ၶေႃႈမုၼ်းဝႆႉယူႇဝႃႈ ၽႂ်ပဵၼ်ၵူၼ်းထၢတ်ႈသင် ထုၵ်ႇလီႁဵတ်းၵိၼ်ၵၢၼ်သင်ၼၼ်ႉ တဵမ်ၶေႃႈမုၼ်းဝႆႉယူႇလႄႈ ၵွပ်ႈၼၼ် ၵေႃႈ ဢမ်ႇၸၢင်ႈၸၼ်ဢဝ်လွင်ႈသင်မႃး လၢတ်ႈၸူးပီႈၼွင်ႉၶဝ် ၵေႃႈလႆႈမႃးတူၺ်းပေႇတၢင်ႇ ၽၢၵ်ႇတွၼ်ႈပီႈၼွင်ႉၶဝ် ၸိူင်ႉၼႆဢွၼ်တၢင်းၵွၼ်ႇ။ ပေႃးယဝ်ႉၼႆ ႁဝ်းသမ်ႉတေႁၢင်ႈႁႅၼ်းၶေႃႈမုၼ်း ၵပ်းၵၢႆႇလူၺ်ႈၼႃႈႁိူၼ်း သႅင်ႇၵႃႉသႅင်ႇၶၢႆ ၶၢႆၶူဝ်း ၸိူင်ႉၼႆၼႃႇ ပီႈၼွင်ႉၶဝ် ဝတ်ႉထုလိပ်ႉတႃးသဵင် ၸိူင်ႉၼႆၼႃႇႁႃႉ။ ဢဝ်လႃႉ ႁဝ်းတေ ၼႂ်းမိူဝ်ႈမီးၽႂ်ထူဝ်းၶဝ်ႈမႃးၼႃႇ ႁဝ်းတေပႂ်ႉထႅင်ႈ 5 မိၼိတ်ႉ ပီႈၼွင်ႉၶဝ်ၶႃႈ။ ႁႂ်ႈပႂ်ႉထႅင်ႈ 5 မိၼိတ်ႉ ယဝ်ႉၵေႃႈ ႁဝ်းၵေႃႈတေဢွၵ်ႇၵႂႃႇ ၵေႃႈၶုမ်လီမႃးသိုပ်ႇတေႃႇထိုင်ၽႅဝ်တူဝ်ႁူၵ်းၼႃႇ ပီႈၼွင်ႉၶဝ်ၶႃႈ။ ၵေႃႈၶၢဝ်းယၢမ်းမၼ်းၵေႃႈယေႃႈၸွမ်းၸိူင်ႉၼၼ်ၼေႃႈ။ မီးၽႂ်တႄႉၵမ်းၼႆႉ။ ဢဝ်လႃႈ ဢဝ်လႃႈ။ ၼႆႉပဵၼ်လၢႆးၵၢၼ်သိၼ်ႇသႄႇ မိူဝ်ႈၼႆႉဝၼ်းထီႉ 28 လိူၼ်ၼိုင်ႈၵလႃး ပီ 2020 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈဢေႃႈ။ ၼႂ်းၶၢဝ်းယၢမ်း 7 မူင်းၵၢင်ၶိုၼ်းၼႃႇႁႃႉ ပီႈၼွင်ႉၶဝ်ၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ၶႃႈႁဝ်း သြႃႇသိၼ်ႇသႄႇ ပထဝီ ပထမဝိၸႆးၶႃႈၼႃႇ။ ပႃးၸႂ်ထၢမ်လွင်ႈႁူင်းၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈ ၵပ်းသိုပ်ႇသိၼ်ႇသႄႇ 065-669-9363၊ 065-669-9363၊ 065-669-9363။ မူတ်းၶၢဝ်းယၢမ်းယဝ်ႉၶႃႈၼေႃႈ။ ၼႃႇႁႃႉ လိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်း သြႃႇသိၼ်ႇသႄႇ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးသေၵမ်းၶႃႈ။ မႂ်ႇသုင်ၵႃႈၼႆႉၶႃႈ မႂ်ႇသုင်ၶႃႈ။ ၽိတ်ႈမွၵ်ႇ ၶူးမိူင်းလီ ၶဝ်ႈမႃးၼႂ်းလၢႆးၵၢၼ် တူၺ်းပၼ်မၢႆၸၢၵ်ႈလၢတ်ႈ မၢႆၽူင်း တူၼ် မၢႆတူဝ်ၼပ်ႉ ဢၼ်လီ ဢၼ်ၶႅမ်ႉ ပၼ်ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵၼ်သေၵမ်းၶႃႈၼေႃႈ။ တူၺ်းတေႃႇထိုင်တူဝ် 6 ၶႃႈၼႃႈ။ ဢဝ် သြႃႇသိၼ်ႇသႄႇ တေလႆႈႁၢင်ႈႁႅၼ်းပိဝ် ဢဝ် သြႃႇသိၼ်ႇသႄႇ တေလႆႈၵႂႃႇတူၺ်းပေႇတၢင်ႇပၼ် ပီႈၼွင်ႉၶဝ် ဢၼ်ၸွင်ႈၶိဝ်းဝႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ 12 8။ မူတ်းဝေးလႃးၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ သိုပ်ႇသေၼႆႉၵေႃႈ ထွမ်ႇလွင်ႈထၢတ်ႈတူဝ်ၼပ်ႉ ႁႅင်းတူဝ်ၼပ်ႉ ဢၼ်လၢႆးၵၢၼ် ၼႂ်းလၢႆးၵၢၼ်သြႃႇသိၼ်ႇသႄႇ။ ၵမ်းၼႆႉၵေႃႈ ႁူပ်ႉၵပ်းၸွမ်းၶဝ် သြႃႇၶူးမိူင်းလီ တေဢွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း လွင်ႈထၢတ်ႈတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉၶႃႈ။ ႁႅင်းထၢတ်ႈတူဝ်ၼပ်ႉၼႆႉ ပေႃးႁဝ်းႁူႉတီႈပွင်ႇမၼ်းယဝ်ႉ ဢဝ်ၸႂ်ႉတိုဝ်းတီႈလႂ်ၵေႃႈ လႆႈၵူႈတီႈၶႃႈ။ ဢမ်ႇၸႂ်ႈဝႃႈ တႃႇၸႂ်ႉၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈတီႈလဵဝ်ၵူၺ်းၶႃႈ။ ႁဝ်းတေႁဵတ်းသင် ႁဝ်းတေၸႂ်ႉၶူဝ်းၸိူင်ႉႁိုဝ် ၵပ်းၵၢႆႇလူၺ်ႈ ၽဝၸၢတ်ႈပၢၼ်ႁဝ်း ႁဝ်းတေလိူၵ်ႈဢဝ်တူဝ်လီမႃးၸႂ်ႉ။ ပေႃးႁဝ်းႁူႉတီႈပွင်ႇမၼ်း မၼ်းၵေႃႈမီးၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ မၢင်ပွၵ်ႈၵေႃႈ ႁဝ်းၶႃႈ မိူၼ်ၼင်ႇဝႃႈ 7 8 9 ၼႆၶႃႈၼႃႇ ပေႃႈမႄႈပီႈၼွင်ႉၶဝ် 7 8 9 ပွင်ၵၼ်လႆႈၶႃႈလူး။ မၼ်းမီး 24 ၶႃႈ။ 7 8 9 မီး 24၊ 24 ၼႆႉ သွင်တင်းသီႇ ပွင်ၵၼ်ထႅင်ႈၵမ်းၶႃႈလူး မီးတူဝ် 6 ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈၼေႃႈ ပွင်ႇဝႃႈ တူဝ်ၼပ်ႉလီၼႆၶႃႈၼေႃႈ တူဝ်ၼပ်ႉလီ။ ၵမ်းၼႆႉ 8 3 24 ၼႃႇ ပေႃး 8 သၢမ်တူဝ်ၸပ်းၵၼ် 8 3 24 ၵေႃႈပဵၼ်မဵတ်ႉတႃႇမိူၼ်ၵၼ်။ ပေႃး 24 သွင်သီႇ ပွင်ၵၼ်ၵေႃႈ လႆႈတူဝ် 6 ၵေႃႈပဵၼ်တူဝ်ငိုၼ်းမိူၼ်ၵၼ်။ ဢၼ်လႂ်လီ ပေႃႈမႄႈပီႈၼွင်ႉၶဝ် ပေႃးႁဝ်းႁူႉဝႃႈ ႁဝ်းၸႂ်ႉၸိူင်ႉႁိုဝ်လီ ပေႃးႁဝ်းႁူႉတီႈပွင်ႇၼႃႇ ႁဝ်းဢဝ်မႃးၸႂ်ႉလႆႈၵူႈတီႈ။ တီႈသႂ်ႇသၢႆဢႅဝ်ၵေႃႈ ၼမ်ႇပၢတ်ႉ 24 ၵေႃႈလႆႈ၊ ၶႅပ်းတိၼ်ႁဝ်း သွၵ်းတိၼ်ႁဝ်း သိူဝ်ႈၶူဝ်းႁဝ်း ၶိူင်ႈၸႂ်ႉၶူဝ်းတိုဝ်းႁဝ်း လၢၵ်ႈၼၢၵ်ႈ ဢၼ်ႁဝ်းယိပ်းယူႇၵူႈမဵဝ်း ပေႃးပဵၼ်တူဝ်ၼပ်ႉလီ မၼ်းၵေႃႈတိုၼ်းပၼ်ၽွၼ်းလီၵူႈတီႈၶႃႈ။ တူဝ်ၼပ်ႉလီၼႆႉ မၼ်းပၼ်ၵတ်းယဵၼ် ၶျၢမ်းသႃႇ လွတ်ႈၽေးၶဵၼ် လႆႈၵတ်းယဵၼ် တူဝ်ၵျေႃႇ ၸႂ်ၵျေႃႇ ၸိူဝ်းၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ႁဝ်းၶႃႈတေလၢတ်ႈၼႄလွင်ႈ တူဝ်ၼိုင်ႈၼႃႇ တူဝ်ၼိုင်ႈ ယဝ်ႉၵေႃႈ တူဝ်ႁူၵ်းၼႆၶႃႈၼေႃႈ။ ပေႃးဝႃႈတူဝ်ၼိုင်ႈၼႆႉ ပဵၼ်တႃဝၼ်းၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼိုင်ႈ ပွင်ႇဝႃႈ ၽူႈယႂ်ႇၵူၼ်းလူင် ပွင်ႇဝႃႈ ၽူႈၼမ်း ၽူႈဢွၼ်ႁူဝ် ၼႃႇ။ ၵမ်းၼႆႉ တူဝ်ႁူၵ်း ပွင်ႇဝႃႈ လွင်ႈၵျေႃႇ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း လွင်ႈမေႃဢုပ်ႇမေႃလၢတ်ႈ မေႃပျၢၵ်ႈ မေႃယုမ်ႉမေႃၶူဝ် တွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း ပၢႆးမွၼ်းတင်းသဵင်ႈ ဢၼုပိင်ႇၺႃႇတင်းသဵင်ႈ ပိင်ႇၺႃႇ ဢတ်ႉထရသ 18 ပိူင် တႅမ်ႈႁၢင်ႈ ၼႃႇ တႅမ်ႈႁၢင်ႈ တႅမ်ႈတူဝ်လိၵ်ႈ တႅမ်ႈမွၵ်ႇတႅမ်ႈမႂ် တႅမ်ႈႁၢင်ႈမဵဝ်းမဵဝ်းၼႃႇ ပိူၼ်ႈတႅမ်ႈၸွမ်းၽႃၵျွင်းၼၼ်ႉ ႁဵတ်းႁၢင်ႈ ၶုၼ်ၽီၶုၼ်သၢင် ႁၢင်ႈလီႁၢင်ႈလီ ႁဵတ်းႁၢင်ႈၵူၼ်းမိူဝ်ႈၵွၼ်ႇ ႁဵတ်းႁၢင်ႈၽြႃး ဢွင်ႇပေႉ ဢၼ်ဢွင်ႇပႅတ်ႇပိူင်ၸိူဝ်းၼႆႉ ပိူၼ်ႈႁွင်ႉဝႃႈတႅမ်ႈႁၢင်ႈဢၼ်ၼၼ်ႉၼႃႇ။ ၵႃႈပဵၼ် ဢၼ်ႁဝ်းၸႂ်ႉမွၵ်ႇတိၼ်မွၵ်ႇမိုဝ်းလႄႈသင် လွင်ႈလၢတ်ႈလွင်ႈၸႃလႄႈသင် လွင်ႈပၢႆးမွၼ်းၵူႈမဵဝ်းၼၼ်ႉၼႃႇ မၼ်းပဵၼ်တူဝ်ႁူၵ်းၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးၸိူင်ႉၼၼ်ၵေႃႈ ပေႃးမီးၼႂ်းမၢႆၽူင်း သင်ဝႃႈမီးတူဝ်ႁူၵ်း ပေႃးၼႆၸိုင် မီးတၢင်းၵျေႃႇၸႂ်ၶႃႈ။ ၼႂ်းၵူႈၵေႃႉ ပေႃးႁႃလႆႈတႄႉ လူဝ်ႇမီးၶႃႈ တူဝ်ႁူၵ်းၼႃႇ။ ၵွပ်ႈဝႃႈ တူဝ်ႁူၵ်းၼႆႉ ပၼ်တၢင်းၵျေႃႇၸႂ်သိူဝ်းၸႂ်ၼႃႇၶႃႈ။ တၢင်းတုၵ်ႉၶမၼ်းမီးၶႃႈၼေႃႈ။ ၵမ်းၼႆႉ မိူဝ်ႈၼႆႉမႃးထိုင် 16 ၶႃႈၼႃႇ၊ မႃးထိုင် 16 ၶႃႈႁဝ်းတေဢၢၼ်ႇၼႄသူၸဝ်ႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် တူဝ်ႁူၵ်း မၼ်းမီးၼႂ်းမႁႃႇပုတ်ႉတႅင်ႇၶႃႈၼႃႇ။ ၵႂၢမ်းဢၢၼ်ႇၼႂ်းမႁႃႇပုတ်ႉတႅင်ႇၼႆႉ ဢၢၼ်ႇဝႃႈ ဢူးတႃႇ ၸဵင်ႇပၢၼ်း တၢၼ်းလ ၵူဝ်ႇသႃႇ။ မၼ်းဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ပဵၼ်တူဝ်ႁူၵ်း မီးၼႂ်းမႁႃႇပုတ်ႉတႅင်ႇ ၼႂ်းၸႃႇတိသရၺၢၼ်ႇ ၼႂ်းၽိုၼ်ပေႇၽိုၼ်ၵျၢမ်း။ ၵမ်းၼႆႉ ဢၼ်ဝၼ်းႁၵ်ႉၵၼ်သမ်ႉ ဢၢၼ်ႇၸိူင်ႉႁိုဝ်ၼႆ ဝၼ်းႁၵ်ႉၵၼ်ၼႆႉ သမ်ႉဢၢၼ်ႇ ဢွင်ႇပႃး ၵူႉလႃး သူၺ်ႇသႃး ၼွင်ယိၼ်း။ ပေႃးပွင်ႇဝႃႈ ၵႂၢမ်းတႆးႁဝ်းဝႃႈႁိုဝ် လုင်းသြႃႇၼႆ ၵေႃႈမိူၼ်မိူဝ်ႈဝႃး ၶႃႈႁဝ်းၵေႃႈလၢတ်ႈၵႂႃႇ၊ မိူဝ်ႈသိုၼ်းၵေႃႈလၢတ်ႈၵႂႃႇ၊ မိူဝ်ႈပူၼ်ႉမႃးၵေႃႈလၢတ်ႈ 15 24 36 78 ဢၼ်ၼၼ်ႉၶႃႈ ပဵၼ်တၢင်းႁၵ်ႉ။ ထွမ်ႇထႅင်ႈၵမ်းၼေႃႈ၊ ဢဝ်သၢမ်ၵမ်းမႃး တေလႆႈတွင်း 15 24 36 78 ဢၼ်ၼၼ်ႉၶႃႈ ပဵၼ်တၢင်းႁၵ်ႉ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ။ ထႅင်ႈၵမ်းၶႃႈၼေႃႈ တေလႆႈတွင်း 15 24 36 78 ဢၼ်ၼၼ်ႉၶႃႈ ပဵၼ်တၢင်းႁၵ်ႉ။ ၵမ်းၼႆႉ မႃးတူၺ်း ဢၼ်မိူဝ်ႈၼႆႉသမ်ႉ တေတေႃႇၵႂႃႇၼႆႉ တေသိုပ်ႇၵႂႃႇတၢင်းၼႃႈၼႆႉသမ်ႉ ပဵၼ် ဢူးတႃႇ ၸဵင်ႇပၢၼ်း တၢၼ်းလ ၵူဝ်ႇသႃႇ။ ပွင်ႇဝႃႈႁိုဝ်ၶႃႈ ၵႂၢမ်းတႆးႁဝ်း ၸႂ်ႈၶႃႈ ၶႃႈတေလၢတ်ႈၼႄၵႂၢမ်းတႆးမိူဝ်ႈလဵဝ်ၼႆႉ။ သင်ဝႃႈ ဝႃႈၵႂၢမ်းတႆးႁဝ်းဝႃႈႁိုဝ်ၼႆ 16 35 74 28 ၼႃႇၶႃႈ။ ဢၼ်ၼႆႉ တေသိုပ်ႇဢဝ်မိူဝ်ႈၼႆႉၵႂႃႇၶႃႈၼႆႉ။ တင်ႈတႄႇမိူဝ်ႈၼႆႉၵႂႃႇၼႆႉ တေဢၢၼ်ႇၸိူင်ႉၼႆၶႃႈ။ မၼ်းယဝ်ႉၵႂႃႇၶႃႈ ၸုပ်ႈ ၵမ်းၼႆႉ ၶိုၼ်းတင်းၸုပ်ႈၶႃႈၼႆႉ ၼႃႇ။ ပေႃးပဵၼ်ၵူၼ်းၶိုၼ်ႈၸၼ်ႉ တေၵေႃႈၶိုၼ်ႈၸၼ်ႉသွင်ဢဝ်ၶႃႈ မိူဝ်ႈၼႆႉၼႃႇ။ ဢူးတႃႇ ပွင်ႇဝႃႈ 16 ၶႃႈ။ ၸဵင်ႇပၢၼ်း မၼ်းပွင်ႇဝႃႈ 3 တင်း 5 ၶႃႈ။ တၢၼ်းလ မၼ်းပဵၼ် 7 တင်း 4 ၶႃႈ။ ၵူဝ်ႇသႃႇ မၼ်းပဵၼ် 2 တင်း 8 ၶႃႈ။ ဢၼ်ဝႃႈၵႂၢမ်းတႆးႁဝ်းၵေႃႈ 16 35 74 28 ၼႃႇၶႃႈ။ တင်ႈတႄႇၼႆႉၵႂႃႇၶႃႈၼႃႇ။ ဢၼ်ၼႆႉ ပေႃးပဵၼ်ၸူဝ်ႈၼႃႇ ပေႃးပဵၼ်ၸူဝ်ႈ ပေႃးပဵၼ်သရႃႇၵေႃႈ ၸႂ်ႉၼႂ်းၸူဝ်ႈၶႃႈ။ ၶဝ်ႁွင်ႉဝႃႈ သေႃးရသတီႇပမ်ႇ ၼႃႇၶႃႈ။ ၼႂ်းၵႂၢမ်းပႄႇတၢင်ႇ သေႃးရသတီႇပမ်ႇ ပွင်ႇဝႃႈ ၸူဝ်ႈၼႆႉ ပေႃးလီၼႆႉ ၶဝ်ႁွင်ႉသေႃးမ ၼႃႇၶႃႈ ၼႃႇ။ ပေႃးၸူဝ်ႈလီၼႆႉ ႁွင်ႉၸူဝ်ႈသေႃးမ၊ ပေႃးၸူဝ်ႈႁၢႆႉၼႆႉ ၵႂၢမ်းၼႂ်းပႄႇတၢင်ႇ ႁွင်ႉဝႃႈ ၸူဝ်ႈပႃႇပ ဝႃႈၸိူင်ႉၼၼ်ၶႃႈ။ မၼ်းမီးသွင်ၶေႃႈၼႃႇ။ ၼႆႉပိူၼ်ႈႁွင်ႉၸူဝ်ႈလီၶႃႈ။ 16 35 74 28 ဢၼ်ၼႆႉ ပွင်ႇဝႃႈ ၸူဝ်ႈလီၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵမ်းၼႆႉ ႁဝ်းတေဢၢၼ်ႇၼႄ လၢတ်ႈၼႄ ဢၵျူဝ်းမၼ်း ၽွၼ်းလီမၼ်း တူဝ် 16 ၶႃႈ မိူဝ်ႈၼႆႉ။ ၵေႃႉလႂ် ၽူႈလႂ် ၸဝ်ႈလႂ် ၽႂ်လႆႈၸႂ်ႉတူဝ် 16 ယူႇၼႂ်းမၢႆၽူင်း ယူႇၼႂ်းမၢႆၸၢၵ်ႈလၢတ်ႈ ပေႃးၼႆ ပဵၼ်ၵူၼ်းဢၼ်မီးပၵ်းပိူင်လီ မီးၸီးၵၢၼ်းလီ မီး ႁဵတ်းသင်ၵေႃႈ မီးပၵ်းမီးပိူင်ၵူႈမဵဝ်းၶႃႈၼေႃႈ။ ၸွင်ႇယၢမ်ႈယိၼ်းၶႃႈႁႃႉ ပၵ်းပိူင်။ ပၵ်းပိူင်ၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ ၸီးၵၢၼ်း ၼႆၶႃႈၼေႃႈ၊ ၸီးၵၢၼ်းလီၼႃႇ။ ၵူၼ်းတႆးႁဝ်းၵႆႉလႆႈလၢတ်ႈယိူင်ႈမၢၼ်ႈဝႃႈ ဢၢႆႈၼႆႉမီးၸီးၵၢၼ်းၼႃႇ၊ ၸီးၵၢၼ်းၼႆႉပဵၼ်ၵႂၢမ်းမၢၼ်ႈၶႃႈ။ ပေႃးၵႂၢမ်းတႆးႁဝ်းဝႃႈ ပၵ်းပိူင်ၼႃႇၶႃႈ၊ ပၵ်းပိူင်လီၼႃႇ၊ ၸီးၵၢၼ်းလီၵေႃႈ ပၵ်းပိူင်လီၼႃႇ။ ပေႃးပဵၼ်ၵႂၢမ်းပႃႇလိၵေႃႈ ဝိၼႄးၼၼ်ႉၼႃႇၼေႃႈ၊ ၸွမ်းဝိၼႄး ဝိၼႄးလီၼႃႇ။ ပေႃးပဵၼ်ၵႂၢမ်းၶုၼ်ၵေႃႈဝႃႈ ဢုပတေႇၼၼ်ႉၼႃႇ၊ ဢုပတေႇလီၼၼ်ႉၼႃႇ၊ ပဵၼ်ၶေႃႈလဵဝ်ၵၼ်ၶႃႈ ပေႃႈမႄႈပီႈၼွင်ႉႁဝ်း။ ဢၼ်ၼႆႉၵေႃႈ ပေႃးၽႂ်မီး 1661 ၼႆႉ ပဵၼ်ၵူၼ်းမီးပၵ်းပိူင်လီၼႃႇၶႃႈ၊ ပဵၼ်ၵူၼ်းမေႃဝၢင်းၽႅၼ် မိူဝ်ႈလဵဝ် မိူဝ်းၼႃႈၼႃႇ။ မိူဝ်ႈလဵဝ် လူဝ်ႇႁဵတ်းသင်ၶႃႈ မၼ်းၵေႃႈမေႃဝၢင်းၽႅၼ်။ ပေႃးမိူဝ်းၼႃႈမႃး ႁဵတ်းႁိုဝ်တေလီၶႃႈ မၼ်းၵေႃႈမေႃဝၢင်းၽႅၼ်ဝႆႉ။ ပေႃးပဵၼ်မၢဝ်ႇ မၼ်းၵေႃႈမေႃတႃႇတေလိူၵ်ႈမႄႈယိင်း၊ မႄႈယိင်းၵေႃႉဢၼ်မၼ်းလိူၵ်ႈၼၼ်ႉ တေမႃးပဵၼ်မႄႈၵူၼ်း မေႃလုမ်းလႃးၽူဝ် မေႃလုမ်းလႃးလုၵ်ႈ မေႃႁဵတ်းၵၢၼ်ႁိူၼ်းၼႃႇ၊ မၼ်းမေႃလိူၵ်ႈၼႃႇ။ ပေႃးပဵၼ်ၵူၼ်းၸၢႆးၸႂ်ႉ 16 ၵေႃႈ၊ ပေႃးပဵၼ်မႄႈယိင်းမီး 16 ၵေႃႈ မၼ်းမေႃလိူၵ်ႈၽူဝ် ၵူၼ်းၸၢႆးၵေႃႉလႂ် တေဢဝ်မႃးပဵၼ်ပေႃႈၽၼ်းမၼ်း ပေႃႈၸိူဝ်ႉမၼ်း၊ ၵူၼ်းၸၢႆးၵေႃႉၼၼ်ႉ တေဢဝ်မႃးပဵၼ် ၽူႈၵွၼ်းႁိူၼ်း ႁူဝ်ၼႃႈၼႃႈႁိူၼ်းၼၼ်ႉ ပိုင်ႈလႆႈ ဢႃးၵူဝ်းလႆႈ ၵူႈမဵဝ်းမဵဝ်း၊ ၼမ်ႉၵတ်ႉ လွင်ႈဢၵျၢင်ႉတၢင်းလီမၼ်း၊ ၼမ်ႉၵတ်ႉ လွင်ႈမၼ်းႁႃငိုၼ်းပၢႆးမၢၵ်ႈမီးမၼ်း၊ ၼမ်ႉၵတ်ႉ လွင်ႈပိင်ႇၺႃႇတၢင်းႁူႉမၼ်း၊ ၸႂ်လီမၼ်း မေႃႁၵ်ႉတူဝ်ၵဝ်ႇ ႁၵ်ႉလုၵ်ႈလၢင်း ႁၵ်ႉပေႃႈမႄႈ ႁၵ်ႉပီႈၼွင်ႉ၊ မၼ်းမီးလွင်ႈၶႅမ်ႉလႅပ်ႈၵူႈမဵဝ်းႁေ မၼ်းထတ်းသၢင်ႁူႉဢႃႉ မၼ်းၸင်ႇၵွႆႈဢဝ်မႃးပဵၼ်ၽူဝ်။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းမေႃဝၢင်းၽႅၼ် တႃႇၸၢတ်ႈပၢၼ်ၼႃႇ။ ႁၼ်ၽႂ်ၵေႃႈ မၼ်းႁၵ်ႉၵမ်းလဵဝ်။ မႄႈယိင်းႁၼ်ၵူၼ်းၸၢႆး ပေႃးမီး 16 မၼ်းၵေႃႈႁၵ်ႉၵမ်းလဵဝ်။ ၵူၼ်းၸၢႆးႁၼ်မႄႈယိင်း ပေႃးမီး 16 လႄႈ မၼ်းၵေႃႈႁၵ်ႉၵမ်းလဵဝ်။ မၼ်းတေထတ်းသၢင်တူၺ်း လဵပ်ႈႁဵၼ်းတူၺ်း မၼ်းႁူႉလီလီယဝ်ႉ မၼ်းၸင်ႇၵွႆႈလၢတ်ႈတေႃႇဝႃႈ ယွၼ်းမိုတ်ႈ ယွၼ်းႁူႉၸၵ်း ၼႆႉ ပိူၼ်ႈႁွင်ႉဝႃႈ ၵူၼ်းမေႃဝၢင်းၽႅၼ်။ ဝၢင်းၽႅၼ်ဝႆႉမိူဝ်းၼႃႈ ဝၢင်းၽႅၼ်တင်ႈတႄႇမိူဝ်ႈလဵဝ် ပုၼ်ႈတႃႇဝၼ်းမိူဝ်းၼႃႈၼႃႇ ၵၢၼ်ဝၢင်းၽႅၼ်။ ပေႃးၽႂ်ၸႂ်ႉတူဝ်ၼပ်ႉ 1661 ၼႆႉ ပဵၼ်ၵူၼ်းမီးပၵ်းပိူင်လီ မေႃဝၢင်းၽႅၼ် လွပ်ႈၶွပ်ႈတႄႉတႄႉၼႆဝႃႈ။ ၵႂၢမ်းတႆးၼႆႉ ၸွင်ႇယၢမ်ႈယိၼ်းႁႃႉ လွပ်ႈၶွပ်ႈ။ ပေႃးပဵၼ်ၽိူၼ်မူၼ်းမူၼ်းၼႆႉ ပွင်ႁွပ်ႈၶွပ်ႇၼႆႉ ပိူၼ်ႈႁွင်ႉဝႃႈ ႁွပ်ႈၶွပ်ႇၼႃႇ ႁွပ်ႈၶွပ်ႇ။ ပေႃးပဵၼ်တူဝ်ႁဝ်းၼႆႉ ပေႃးလႅၼ်ႈလႆႈႁွပ်ႈၼႆႉၵေႃႈ ပိူၼ်ႈဝႃႈ လွပ်ႈၶွပ်ႇမၼ်းၼႃႇ ႁွပ်ႈဢႃႉ လႆႈႁွပ်ႈမႃးၶႃႈ။ မၼ်းပဵၼ်ၵူၼ်းဝူၼ်ႉႁွပ်ႈ ႁွပ်ႈမူတ်း မၼ်းပဵၼ်ၵူၼ်းဢၼ်ဝူၼ်ႉလွပ်ႈၶွပ်ႇၼႃႇ။ ၵႂၢမ်းတႆးႁဝ်းဝႃႈ လွပ်ႈၶွပ်ႇၼၼ်ႉၼႃႇ။ ဝူၼ်ႉၵူႈမဵဝ်း ဝူၼ်ႉပွင်ႇၼႃႇ ဝူၼ်ႉပွင်ႇၵူႈမဵဝ်း ဝူၼ်ႉလီၼႃႇၼႃႇ ဝူၼ်ႉၶႅမ်ႉၼႃႇ ၼၼ်ႉ ပိူၼ်ႈႁွင်ႉဝႃႈ လွပ်ႈၶွပ်ႇ။ ပဵၼ်ၵူၼ်းဢၼ်မေႃဝူၼ်ႉလွပ်ႈၶွပ်ႇၼႃႇ ပဵၼ်ၵူၼ်းဢၼ်မေႃဝၢင်းၽႅၼ်ၵၢၼ်ငိုၼ်း လႄႈ ပဵၼ်ၵူၼ်းဢၼ်မီးပၵ်းပိူင် ဢွၼ်ႁူဝ်ထူဝ်းၼႃႈ ႁႂ်ႈပဵၼ်တူဝ်ယိူင်ႈတူဝ်ယၢင်ႇ ၵေႃႉတီႈလီၼႆဝႃႈ။ မၼ်းတေပဵၼ်တူဝ်ယိူင်ႈတူဝ်ယၢင်ႇ ပၼ်ပိူၼ်ႈ ႁႂ်ႈပိူၼ်ႈလႆႈယိူင်ႈမၼ်း ပဵၼ်ဢၼ်လီ။ ၵူၼ်းၵေႃႉၼႆႉ ဢမ်ႇမီးၽႂ်တေမႃးၵိၼ်ငိုၼ်းလၢႆမၼ်းငၢႆႈငၢႆႈ။ ၵူၼ်းၵေႃႉၼႆႉ ဢမ်ႇမီးၽႂ်တေမႃးၵူႈငိုၼ်းၵႂႃႇငၢႆႈငၢႆႈ။ ဢမ်ႇမီးၽႂ်တေမႃးလႅၼ်ပႅတ်ႉမၼ်းလႆႈငၢႆႈငၢႆႈ။ ၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်ဢမ်ႇလႃးလီးယုမ်ႇပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်ၵူၼ်းယိပ်းငိုၼ်းၵေႃႈ တႃႇငိုၼ်းတေႁၢႆ တႃႇငိုၼ်းတေသုမ်း တႃႇပိူၼ်ႈတေဢဝ်ၵႂႃႇၸႂ်ႉၼၼ်ႉ ဢမ်ႇမီးတၢင်းမၼ်း။ ပဵၼ်ၵူၼ်းဢၼ်မေႃဝၢင်းၽႅၼ်ၶၢဝ်းယၢဝ်း ပဵၼ်ၵူၼ်းဢၼ်ဝႆႉၸႂ်လႆႈၼႃႇ ၵူၼ်းဢၼ်ဝႆႉၸႂ်လႆႈ ပဵၼ်ၵူၼ်းဢၼ်ၵူၼ်းလူင်ႁၵ်ႉတႄႉတႄႉၼႃႇ ၵူၼ်းလူင်ႁၵ်ႉ။ ပေႃးလွင်ႈတၢင်းၽိတ်းၼႆႉ မၼ်းၵူဝ်ၼႃႇ မၼ်းဢမ်ႇႁဵတ်းလႃးလႃးၼႃႇ တႃႇတေၽိတ်းၼႆႉ မၼ်းဢမ်ႇႁဵတ်း။ မၼ်းဝၢင်းၽႅၼ်ပုၼ်ႈတႃႇတေလီ လီသေဢွၼ် တွၼ်းသေၵဝ်ႇၵူၺ်းဝႃႈ။ ပေႃးလွင်ႈၽိတ်းၼႆႉ မၼ်းၵူဝ်ၼႃႇ မၼ်းဢမ်ႇႁတ်းႁဵတ်းလႃးလႃးၼႃႇ တႃႇႁဵတ်းတၢင်းၽိတ်းၼႆႉ မၼ်းဢမ်ႇႁဵတ်း။ မၼ်းၶတ်းၸႂ်ႁဵတ်းလွင်ႈလီ ပုၼ်ႈတႃႇၶိုၼ်ႈယႂ်ႇ ပုၼ်ႈတႃႇမၢၵ်ႈမီး ပုၼ်ႈတႃႇမၼ်းၶႅမ်ႉတွၼ်းလိူဝ်ၵဝ်ႇၵူၺ်း။ ယဝ်ႉၵေႃႈ ပဵၼ်တူဝ်ၼပ်ႉဢၼ်လီ ပုၼ်ႈတႃႇၵူၼ်းဢၼ်တေၵႂႃႇဢွၼ်ႁူဝ်ထူဝ်းၼႃႈ ၵႂႃႇတီႈမႂ်ႇ ၵႂႃႇယူႇတီႈမႂ်ႇ ၵႂႃႇၽုၺ်ႇလၢၼ်ႉမႂ်ႇ ၵႂႃႇႁဵတ်းပၢႆးမၢၵ်ႈမီးတီႈမႂ်ႇမႂ်ႇ ၵႂႃႇယူႇတီႈလႂ်ၵေႃႈလႆႈ တီႈမႂ်ႇမႂ်ႇၼၼ်ႉ ၶဝ်မီးၼမ်ႉၵတ်ႉ တၢင်းၶႅၼ်ႇ တွၼ်ႈတေၵႂႃႇယူႇသဝ်းတီႈမႂ်ႇလႄႈ ႁဵတ်းၵၢၼ်တီႈမႂ်ႇ ႁႂ်ႈပေႃးဢွင်ႇ ႁႂ်ႈပေႃးမၢၵ်ႈမီးၶိုၼ်ႈမႃး။ ယဝ်ႉၵေႃႈ ပဵၼ်ၵူၼ်းဢၼ်ႁဵတ်းႁႂ်ႈၽဝၸၢတ်ႈပၢၼ်ၼႆႉ ဢွင်ႇမၢၼ်ၼႃႇ ဢွင်ႇမၢၼ် လႆႈလီသေပိူၼ်ႈ။ ပေႃးၽႂ်ၸႂ်ႉတူဝ်ၼပ်ႉ 1661 ၼႆႉ ဢမ်ႇႁိူဝ်ႉဢမ်ႇယၢပ်ႇ ၵူၺ်းၵႃႈလႆႈငိုၼ်းၼမ် လႆႈငိုၼ်းငၢႆႈ။ ၼႂ်းလွင်ႈၽၢႆႇတၢင်းႁၵ်ႉၼႆႉၵေႃႈ ပဵၼ်တၢင်းႁၵ်ႉဢၼ်မၼ်ႈၵိုမ်း ဢမ်ႇလူႉဢမ်ႇလႅဝ် တၢင်းႁၵ်ႉ တမ်းၸႂ်လႆႈ ဝႆႉၸႂ်လႆႈ တၢင်းႁၵ်ႉမၼ်ႈၵိုမ်း။ ၽူဝ်ၵေႃႈဢမ်ႇပႅတ်ႈမေး မေးၵေႃႈဢမ်ႇပႅတ်ႈၽူဝ် မီးသဵတ်ႈၸႃႇတေႃႇၵၼ် ႁၵ်ႉၵၼ် တေႃႇမိူဝ်ႈတေႃႇၼႃႈၵေႃႈႁၵ်ႉ ဝၢႆးလင်ၵေႃႈႁၵ်ႉ။ လွင်ႈၽၢႆႇၵၢၼ်ငိုၼ်း လႆႈဝႃႈ ပေႃးဢမ်ႇၸႂ်ႈပၢၼ်ၵၢင်ၵေႃႈ ပဵၼ်ၵူၼ်းမီးၶႃႈၼႃႇ တိုၼ်းတူၵ်းတႅမ်ႇ။ ပေႃးဢမ်ႇပဵၼ်ပၢၼ်ၵၢင်ၵေႃႈ ပဵၼ်ၵူၼ်းမီးၼႃႇ။ သင်ဝႃႈပဵၼ်လုၵ်ႈဢွၼ်ႇႁူင်းႁဵၼ်း ၸႂ်ႉမိူဝ်ႈၽွင်းတိုၵ်ႉႁဵၼ်းလိၵ်ႈႁဵၼ်းလၢႆး ၶိုၼ်ႈႁူင်းႁဵၼ်းၵေႃႈ လႆႈဝႃႈပဵၼ်လုၵ်ႈဢွၼ်ႇႁူင်းႁဵၼ်း ဢၼ်မီးပၵ်းပိူင်လီ တူၺ်းၵေႃႈလီႁၵ်ႉ ၵၢၼ်ႁဵၼ်းမၼ်းၵေႃႈလီ ၶိုၼ်ႈၸၼ်ႉလႆႈၵူႈပီၼႃႇၶႃႈ။ သင်ပဵၼ်သၢဝ်ၸႂ်ႉၵေႃႈ တႃႇတေမင်ႇၵလႃႇသွင်ႇၼၼ်ႉ လႆႈၸႂ်ႉၶၢဝ်းယၢမ်းဝႆႉ ၵွပ်ႈပိူဝ်ႈပဵၼ်ၵူၼ်းဝူၼ်ႉၸွတ်ႇဝူၼ်ႉၸေး။ ပေႃးပဵၼ်မႄႈယိင်းၸႂ်ႉၵေႃႈ လိူၵ်ႈၵူၼ်းဢၼ်ႁႂ်ႈပေႃးထုၵ်ႇၸႂ်ၵူႈမဵဝ်းၼၼ်ႉ မၢင်ပွၵ်ႈမၢင်လႂ်ၵေႃႈ ၼၢၼ်းလိူၵ်ႈၼႃႇ ၼၢၼ်းလိူၵ်ႈ ႁမ်ႉထိူင်းၵႂႃႇဢိတ်းၼိုင်ႈ ၵွပ်ႈပိူဝ်ႈလိူၵ်ႈၶႅမ်ႉၼၼ်ႉၼေႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းၸၢႆးၼႃႇ ၼႆၵေႃႈ တေလိူၵ်ႈလႆႈ ၼိူဝ်ႉၵူႈ ၼမ်ၼၼ်ႉၵေႃႈ ၵူပ်ႉၵူႈဢၼ်လီ ၶူႈၸီးဝိတ်ႉ ဢၼ်ဝႃႈၼၼ်ႉ တႆးၵေႃႉၶဝ် ဢၼ်တေဢဝ်မႃးပဵၼ်ၽူဝ်ပဵၼ်မေးၼၼ်ႉ မၼ်းလိူၵ်ႈလႆႈၶႅမ်ႉၼႃႇ ၼႆၶႃႈ။ ပေႃးပဵၼ်ၵူၼ်းၸၢႆးၵေႃႈ မႄႈယိင်းၵေႃႈလိူၵ်ႈၶႅမ်ႉ ၵူၼ်းၸၢႆးၵေႃႈလိူၵ်ႈၶႅမ်ႉ မၼ်းမေႃလိူၵ်ႈၶႃႈ။ ပေႃးပဵၼ်ၽၢႆႇႁဵတ်းၵၢၼ်ႁဵတ်းငၢၼ်း ႁႂ်ႈမၼ်းၵိုင်ႇလႅပ်ႈၵၼ်တင်းတူဝ်ၼပ်ႉၸိူင်ႉၼႆၼႆႉ ပေႃးပဵၼ်ၵူၼ်းဢၼ် ၽၢႆႇထတ်းသၢင် ၽၢႆႇယိပ်းၸရၢင်း ၸရေး ဢမ်ႇၼၼ်ၵေႃႈ ၽၢႆႇၵဵပ်းငိုၼ်း ၽၢႆႇၵဵပ်းသဵၼ်ႈသၢႆမၢႆငိုၼ်း ၸၢႆႇငိုၼ်းလိူၼ် ယဝ်ႉၵေႃႈ ၵူၼ်းဢၼ်လူင်းတိုၼ်းၼႃႇ ၽၢႆႇဝၢင်းၽႅၼ် ၶၢဝ်းပွတ်းၶၢဝ်းယၢဝ်း လွင်ႈၵၢၼ်ငိုၼ်းလႄႈသင် လွင်ႈၵၢၼ်ပၢႆးမၢၵ်ႈမီးလႄႈသင် ပေႃးၼႆၸိုင် ၵူၼ်းဢၼ်ၸႂ်ႉတူဝ်ၼပ်ႉ 1661 ၼႆႉ ပဵၼ်ၵူၼ်းမေႃဝၢင်းၽႅၼ်တႄႉတႄႉၶႃႈ။ လီတႄႉတႄႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၼႆႉၶႃႈ တူဝ်ၼပ်ႉ 1661 ၶႃႈ ပေႃႈမႄႈပီႈၼွင်ႉၶဝ်ၼေႃႈ။ ၵမ်းၼႆႉၵေႃႈ လႆႈထွမ်ႇလႆႈယိၼ်းလွင်ႈတူဝ်ၼပ်ႉ 16 ယဝ်ႉၵႂႃႇ သေၶႃႈလီငၢမ်း။ သိုပ်ႇသေၼႆႉ ၶႃႈႁဝ်းတေဢၢၼ်ႇတူၺ်း ဢၼ်ၸိူဝ်းပေႃႈမႄႈပီႈၼွင်ႉထၢမ်ၶဝ်ႈမႃး တူၺ်းပၼ်မၢႆၽူင်းၶႃႈဢိတ်းၼိုင်ႈ ၸွင်ႇမၼ်းလီၶႃႈ ပေႃႈသြႃႇ။ မၢႆၽူင်းၶႃႈၸႂ်ႉၼႆႉ ၸွင်ႇလီၼႄ ပေႃႈသြႃႇ၊ ၸွင်ႇၸႂ်ႉလႆႈၼႄ၊ ၸွင်ႇလွတ်ႈၽေးၶႃႈႁႃႉ၊ ၸွင်ႇတေမီးငိုၼ်းၶႃႈႁႃႉ၊ ၸွင်ႇမီးပၺ်ႇၺႃႇႁႃႉ၊ ၸွင်ႇမီးမဵတ်ႉတႃႇႁႃႉၼႆ ၵေႃႈထၢမ်ၶဝ်ႈမႃးၼမ်ယဝ်ႉၶႃႈၼႆႉ။ ၶႃႈတူၺ်းတၢင်းၼႃႈၶႃႈၼႆႉ မိူဝ်ႈၵႆႈၵေႃႈၶႃႈႁၼ် ၵူၺ်းၵႃႈဢမ်ႇပႆႇတၼ်းတွပ်ႇ။ ၵမ်းၼႆႉတေလိူမ်ႈတွပ်ႇၶိုၼ်း ပဵၼ်ၵေႃႉပဵၼ်ၵေႃႉၶႃႈၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တဵၵ်းထုၵ်ႇၸႂ်ပၼ်ၵူႈၵေႃႉ တဵၵ်းသျႄးပၼ်ၵူႈၵေႃႉၶႃႈၼႃႈ။ ႁႂ်ႈမီးၽွၼ်းလီတင်းသွင်ၽၢႆႇသွင်ပႃႈၼႃႈ။ ႁဝ်းၶႃႈၶတ်းၸႂ်မႃးဢုပ်ႇ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ ၵွပ်ႈပိူဝ်ႈဝႃႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ။ ပေႃးမီးတၢင်းၵိၼ်လီ ၶုၵ်းၸႂ်လႆႈၵေႃႉႁၵ်ႉ၊ ပေႃးမီးတၢင်းႁူႉလီလီ ၶုၵ်းၸႂ်လႆႈၸိူဝ်ႉၶိူဝ်းၸဝ်ႈၵဝ်ႇ။ ၶႂ်ႈႁႂ်ႈၸိူဝ်ႉၸၢတ်ႈၸဝ်ႈၵဝ်ႇ ၶႂ်ႈႁႂ်ႈၵူၼ်းၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ၊ ယႃႇႁႂ်ႈလႆႈပဵၼ်ၶီႈၶႃႈပိူၼ်ႈ။ ယႃႇႁႂ်ႈလႆႈပဵၼ်ၶႃႈလိပ်းပိူၼ်ႈ။ ႁဝ်းၵေႃႈပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်း ႁႂ်ႈလႆႈမီးႁူဝ်ဝႃႇပဵင်းၵၼ် မီးဢၶႂၢင်ႉဢယေးပဵင်းၵၼ် ႁႂ်ႈလႆႈယူႇလွတ်ႈလွတ်ႈလႅဝ်းလႅဝ်း ႁႂ်ႈလႆႈၸႂ်ႉသၢႆၸႂ် ၽဝၸၢတ်ႈပၢၼ် ယူႇၵတ်းၵတ်းယဵၼ်ယဵၼ် မိူၼ်ၼင်ႇပိူၼ်ႈ။ ပိူၼ်ႈၵေႃႈယႃႇပေပေႉၵိၼ်ႁဝ်း ႁဝ်းၵေႃႈယႃႇပေပေႉၵိၼ်ပိူၼ်ႈ ႁႂ်ႈလႆႈၼပ်ႉထိုဝ်ၵၼ် ယုမ်ႇယမ်ၵၼ် မိူၼ်ပီႈၼွင်ႉ ယူႇႁူမ်ႈလုမ်ႈၾႃႉဢၼ်လဵဝ်ၵၼ်။ ၼႂ်းမိူင်းထႆးၼႆႉ ပိူၼ်ႈလၢတ်ႈၵႂၢမ်းၸိူင်ႉၼႆၶႃႈဢေႃႈ။ ႁူပ်ႉၵူၼ်းၵေႃႉလႂ်ၵေႃႈယဝ်ႉ ႁူပ်ႉသတ်းမဵဝ်းလႂ်ၵေႃႈယဝ်ႉ ဝႃႈႁဝ်းၶႃႈယူႇႁူမ်ႈၵမ်ႇၽႃႇဢၼ်လဵဝ်ၵၼ် မီးမဵတ်ႉတႃႇတေႃႇၵၼ်ၶႃႈ။ ဢမ်ႇၸင်းၵၼ် ဢမ်ႇပေႉၵိၼ်ၵၼ် ဢမ်ႇတဵၵ်းတဵင်ၵၼ် ဢမ်ႇမီးၸႂ်ပတိၶၢတ်ႈပႅင်းၸင်းသင်ၶႃႈ။ ႁၵ်ႉၵၼ် မိူၼ်ဝႃႈႁဝ်းလႆႈၵိူတ်ႇမႃးယူႇႁူမ်ႈလုမ်ႈၾႃႉဢၼ်လဵဝ်ၵၼ်။ သတ်းၵေႃႈ ႁဝ်းၵေႃႈႁၼ်တႄႉၵေႃႈယဝ်ႉ ႁဝ်းဢမ်ႇမီးၸႂ်ၶႂ်ႈဢဝ်တၢႆမၼ်း ႁဝ်းဢမ်ႇမီးၸႂ်ၶႂ်ႈၼိပ်ႉၸၢၵ်ႈမၼ်း။ သတ်းၵေႃႈဢမ်ႇၶႂ်ႈၶူပ်းႁဝ်းၶႃႈၼႃႇ၊ ပဵၼ်ငူးၵေႃႈဢမ်ႇၶႂ်ႈၶူပ်းႁဝ်း၊ မၼ်းၵေႃႈယူႇႁင်းမၼ်း ၵႂႃႇႁင်းမၼ်း။ မဵတ်ႉတႃႇၼႆႉ မိူၼ်ၸိူင်ႉၼင်ႇၸဝ်ႈသြႃႇၶဝ်ႁေႃးတြႃးၼႃႇ၊ မဵတ်ႉတႃႇၼႆႉလီၼႃႇၼႃႇ၊ မဵတ်ႉတႃႇၼႆႉလီၼႃႇ။ ႁဝ်းၶႃႈဝႆႉမဵတ်ႉတႃႇတေႃႇၵၼ်၊ မဵတ်ႉတႃႇႁႂ်ႈၵႂၢင်ႈၵႂၢင်ႈ မဵတ်ႉတႃႇႁႂ်ႈၶၢဝ်သႂ်။ ၽၢႆႇသူၸဝ်ႈၵေႃႈ ယိုၼ်ႈပၼ်မဵတ်ႉတႃႇႁဝ်းၶႃႈ ႁႂ်ႈၵူတ်းသျႄးပၼ် ၵူတ်းထုၵ်ႇၸႂ်ပၼ်။ ၽၢႆႇႁဝ်းၶႃႈၵေႃႈ ဢဝ်မဵတ်ႉတႃႇၶၢဝ်သႂ် ယိုၼ်ႈပၼ်သူၸဝ်ႈ ႁႂ်ႈလႆႈတၢင်းႁူႉ။ ဢမ်ႇဝႃႈလွင်ႈၸိၼ်းသႄႇ ပေႇတၢင်ႇႁႃႈထၢတ်ႈ ပေႇတၢင်ႇၶႄႇ၊ ဢမ်ႇဝႃႈလွင်ႈၶၢဝ်ႇသြႃႇၶူးမိူင်းလီ လၢတ်ႈပၼ်ထၢတ်ႈတူဝ်ၼပ်ႉ ႁႅင်းတူဝ်ၼပ်ႉ ဢဝ်ၵႂႃႇၸႂ်ႉတိုဝ်းလႆႈၵူႈတီႈ၊ ၸႂ်ႉၼႂ်းမၢႆၽူင်းၵေႃႈလႆႈ၊ ၸႂ်ႉၼမ်ႇပၢတ်ႈၵႃးၵေႃႈလႆႈ၊ ၸႂ်ႉၼမ်ႇပၢတ်ႈသင်ႇၵႄႇၵေႃႈလႆႈ၊ ၸႂ်ႉၼမ်ႇပၢတ်ႈႁိူၼ်းၵေႃႈလႆႈ၊ ၸႂ်ႉၼမ်ႇပၢတ်ႈသိူဝ်ႈၵေႃႈလႆႈၼႃႇ။ ၼမ်ႇပၢတ်ႈသိူဝ်ႈၼႆႉ ၶႃႈသိုဝ်ႉၼႆႉ ၼမ်ႇပၢတ်ႈ 24 ၼႆႉ ပဵၼ်တၢင်းႁၵ်ႉဢႃႈ။ ၼမ်ႇပၢတ်ႈ 28 ၼႆႉ မီးငိုၼ်းၼမ်။ ၼမ်ႇပၢတ်ႈ 36 ၼႆႉ တူဝ်ၵျေႃႇၸႂ်ၵျေႃႇၶႃႈၼႃႇ။ သိုဝ်ႉၼမ်ႇပၢတ်ႈလီလီသႂ်ႇၼႃႇ။ ႁဝ်းၵႂႃႇသိုဝ်ႉသင်မႃးသႂ်ႇၵေႃႈယဝ်ႉ ႁဝ်းတူၺ်းတူဝ်ၵၼၢၼ်းၶႅမ်ႉၶႅမ်ႉ၊ ပေႃးတူဝ်ၵၼၢၼ်းဢမ်ႇလီ ယႃႇပေဢဝ်ၼႃႇ။ ပဵၼ်ၽြႃးပဵၼ်ၸဝ်ႈ ပဵၼ်ၶုၼ်သိၵ်ႈၵျႃး ပဵၼ်ၶုၼ်ၽီ ဢၼ်ပိူၼ်ႈႁဵတ်းပဵၼ်ႁၢင်ႈၸိူဝ်းၼၼ်ႉ၊ ႁၢင်ႈၵူႈမဵဝ်း ပိူၼ်ႈႁဵတ်းမႃးပဵၼ်မႆႉပဵၼ်တွင်းၸိူဝ်းၼၼ်ႉ တူၺ်းလီလီၼႃႇ။ ပေႃးမီးတူဝ်ၼပ်ႉ 1 3 ၼႆ ယႃႇပေဢဝ်လႃးလႃးၼႃႇ၊ ယႃႇပေဢဝ်လႃးလႃး။ ဢဝ်ၵႂႃႇလူႇၵျွင်းႁႂ်ႈၵႃႈ ပေႃးမီးၵေႃႈၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ မၢၵ်ႇၵွင်းၵျွင်းပူဝ်ႉၼႆႉ၊ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈၼၼ် မၢၵ်ႇၵွင်းၵျွင်းပူဝ်ႉ။ ပေႃးမဵဝ်းလႂ်ဢမ်ႇလီၼႆ ဢဝ်ၵႂႃႇဝႆႉတီႈၵျွင်းမူတ်းမူတ်းၼႃႇ။ ၽြႃးဢမ်ႇလီၵေႃႈ ဢဝ်ၵႂႃႇဝႆႉၵႃႈၵျွင်း။ ဢၼ်ႁဝ်းသိုဝ်ႉၺႃးမဵဝ်းဢမ်ႇလီၼၼ်ႉ ဢၼ်တီႈၼႆႈ တူဝ်လိၵ်ႈ 13 ၼၼ်ႉ ဢဝ်ၵႂႃႇဝႆႉတီႈၵျွင်း။ တီႈၵျွင်းၼၼ်ႉတႄႉ မၼ်းပဵၼ်တီႈ ပိူၼ်ႈမဵတ်ႉတႃႇ ၵူႈဝၼ်းၵူႈၶိုၼ်းၶႃႈ။ ပိူၼ်ႈသူင်ႇမဵတ်ႉတႃႇ ၵၢင်ၶမ်ႈၵၢင်ၼႂ် ၽႂ်ၵႂႃႇယူႇၵႃႈလႂ်ၵေႃႈလႆႈၼၼ်ႉ ဢီႈသင်ၵႂႃႇယူႇၵေႃႈလႆႈ။ တီႈၵျွင်းၼၼ်ႉ ပဵၼ်တီႈထွတ်ႈတီႈမျၢတ်ႈၼႃႇ။ ပေႃးၶဝ်ႈၵႂႃႇၼႂ်းႁူဝ်ၵျွင်းဢဝ်တႄႉ မၼ်းလီၵူႈမဵဝ်းၶႃႈၼႃႇ၊ လီၵူႈမဵဝ်း။ တူၺ်းလႃႈ ပေႃးႁဝ်းၵႂႃႇလွင်းသွမ်းၼၼ်ႉ မုၼ်ၸဝ်ႈၶဝ်ၼႆႉ ၶဝ်မေႃႁေႃးၼႃႇႁိုဝ်။ မိူဝ်ႈၼႆႉ မိူဝ်ႈလီဝၼ်းၵႃႈ မိူဝ်ႈသႃဝၼ်းလီ ဝၼ်းသီႇရိမင်ႇၵလႃႇ တၵႃႇသတ်ႉထႃး မႃးလူႇမႃးတၢၼ်းၼေႃႈ မႃးလွင်းသွမ်းလွင်းပၢၼ်း မီးတင်းပွၵ်ႉပွၵ်ႉ မေႃယႃၶဝ်ႈတႅၵ်ႇ မႃးၵၼ်တေႃႇၼႃႇ ႁႂ်ႈလႆႈ တင်ႈတႄႇဝၼ်းၼႆႉၵႂႃႇ ႁႂ်ႈမၢၵ်ႈမီးသီသုၵ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ တၵႃႇၼႃႇၼႆႉ ပိူၼ်ႈႁေႃးဢၼ်လီလၢႆလၢႆဢႃႈ ႁဵတ်းသင်လႄႈ ပိူၼ်ႈဝႃႈၼၼ်ၼႆႉ ၸဝ်ႈသြႃႇလူင်ႁဝ်းသွၼ်ဝႃႈ ဝၼ်းဢမ်ႇပေႉယၢမ်းၼႃႇ ယၢမ်းဢမ်ႇပေႉဢၵ်ႉၶႃႇ ဢၵ်ႉၶႃႇဢမ်ႇပေႉမင်ႇၵလႃႇၼႃႇ။ မင်ႇၵလႃႇၼႆႉ ပေႉပိူၼ်ႈမူတ်းဢႃႈ။ ပေႃးႁဝ်းမီးၶဝ်ႈၽၵ်းၶိုၼ်ႈၵျွင်းၵၼ်ၼႆႉၼႃႇ မိူဝ်ႈၼႆႉဝၼ်းပျၢတ်ႈၼႆႉ ႁဝ်းဢမ်ႇႁပ်ႉၼႆ မုၼ်ၸဝ်ႈဢမ်ႇဝႃႈ။ မိူဝ်ႈၼႆႉဝၼ်းသေႇ ႁဝ်းဢမ်ႇႁပ်ႉတႄႉ မုၼ်ၸဝ်ႈဢမ်ႇဝႃႈပွၵ်ႈ။ မိူဝ်ႈၼႆႉဝၼ်းမူၺ်ႉ မုၼ်ၸဝ်ႈၵေႃႈဢမ်ႇဝႃႈပွၵ်ႈ။ မုၼ်ၸဝ်ႈၼႆႉၼႃႇ မၼ်းၸႂ်လီၼႃႇ မၼ်းမီးမဵတ်ႉတႃႇ။ ၸဝ်ႈသင်ႇၶႃႇတင်းသဵင်ႈၼႆႉ ၶဝ်မဵတ်ႉတႃႇလီၼႃႇ မဵတ်ႉတႃႇၽဵင်ႇ။ ပေႃးႁဝ်းဢဝ်တၢင်းလူႇၶိုၼ်ႈမိူဝ်းၵႂႃႇၼႂ်းၵျွင်းၼႆႉ ၶဝ်တေႁေႃးပၼ်ႁဝ်း ႁၢင်ႈလီၵေႃႈႁေႃး ႁၢင်ႈၸႃႉၵေႃႈႁေႃး ၵူၼ်းၽၢၼ်ၵေႃႈႁေႃး ၵူၼ်းမီးၵေႃႈႁေႃး ပုၵ်ႉလဵဝ်ၵၼ်ၶႃႈယဝ်ႉၼႃႇ။ ၶဝ်တိုၼ်းႁေႃးပၼ်ဝႃႈ ပေႃးပဵၼ်ၵႂၢမ်းပႃႇလိၵေႃႈၼႃႇ သပ်ႉပေႇတိယေႃးၼၼ်ႉၼႃႇ ပဵၼ်ၵႂၢမ်းပႃႇလိၵေႃႈ ၶဝ်ပၼ်ပိူၼ်ႈၵၼ်ၼႃႇ ၶဝ်မဵတ်ႉတႃႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်ၵႂၢမ်းတႆးႁဝ်းၵေႃႈ ၶဝ်ၵေႃႈႁပ်ႉတွၼ်ႈဢဝ် ဝၼ်းၸိူင်ႉႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ။ မိူဝ်ႈၼႆႉ ဝၼ်းလီ မိူဝ်ႈလီ ဝၼ်းလီ ပေႃးပၢၼ်တၵႃႇၵဝ်ႇၵေႃႈ ပိူၼ်ႈဝႃႈၼၼ်လူး။ ထွမ်ႇသဵင်ငိၼ်းသဵင်ၶႃႈ ၸဵမ်ၽီၸဵမ်ၵူၼ်း ၸဵမ်ၽီၸဵမ်သၢင် မႃးသဵင်ႈၽွမ်ႉသဵင်ႈတၼ်းသဵင်ႈၶႃႈ။ မိူဝ်ႈၼႆႉၶဝ်ပဵၼ်မိူဝ်ႈလီဝၼ်းၵႃႈ မိူဝ်ႈသႃဝၼ်းလီ ဝၼ်းလီဝၼ်းမျၢတ်ႈ ႁဝ်းၶႃႈဢမျႃး ပီႈၼွင်ႉဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ မိူင်းၼႆႉၼႃႇ မႅၼ်ႈပီသၵ်ႉၵရဵတ်ႈၼႆႉ လိူၼ်ၼႆႉ ဝၼ်းထီႉၵႃႈၼႆႉ လွင်ႈလၢႆၶမ်ႈ မႂ်ႇလၢႆၶမ်ႈ ၺႃးဝၼ်းၼႆႉ ႁဝ်းၶႃႈတေလူႇတေတၢၼ်းၶႃႈ မႃးႁပ်ႉဢဝ်ၵုသူဝ်ႇၼႃႇမုၼ် ဢၵျူဝ်းႁႂ်ႈလႆႈၽဵင်ႇပဵင်းၵၼ်ၶႃႈၼႆ ပိူၼ်ႈလၢတ်ႈၵႂၢမ်းလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၵျွင်းၼႆႉ ဢဝ်ၵႂႃႇဝႆႉလႆႈၵူႈဝၼ်းၼႃႇ ၵႂႃႇမိူဝ်ႈလႂ်ၵေႃႈလႆႈ ၵႂႃႇၵျွင်း။ ပေႃးႁဝ်းသိုဝ်ႉၺႃး တူဝ်ၼပ်ႉဢမ်ႇလီၼႃႇ ဢဝ်ၵႂႃႇလူႇၵျွင်းၼႃႇ ၽႂ်ဝၢင်းၶဝ် မုၼ်ၸဝ်ႈၶဝ်ဝၢင်းၶဝ်ၸႂ်လီၼႃႇ ဢဝ်ၵႂႃႇလူႇဝႆႉၸွမ်းၵွင်းမူးၵေႃႈလႆႈၼႃႇ။ ပေႃးႁဝ်းသိုဝ်ႉၺႃးလဵၼ် ပဵၼ်မဵတ်ႉၸိူင်ႉၼႆ ပေႃးမၼ်းမီး 13 ပေႃးမၼ်းမီး 7667 ၼႃႇ 13 ၼႃႇ ဢဝ်ၵႂႃႇလူႇၵျွင်း ယႃႇပေဝႆႉၼႃႇ။ ႁဝ်းလိူၵ်ႈဝႆႉလီ ပေႃးပဵၼ်တူဝ်ၼပ်ႉ 24 36 56 65 59 ၸိူင်ႉၼႆ ဢဝ်ဝႆႉဢႃႉၼႃႇ လီၼႃႇ ဝႆႉၸပ်းတူဝ် ၶွင်လီၶႃႈၼေႃႈ။ တူၺ်းၼမ်ႇပၢတ်ႈငိုၼ်းၼႃႇ သြႃႇၸိၼ်းသႄႇဝႃႈ ပေႃးႁဝ်းတေသႂ်ႇႁဵတ်းၶႂၼ်ထူင်ၶႂၼ်ထွင်းႁဝ်းၼၼ်ႉ ဢဝ်ၼမ်ႇပၢတ်ႈလီလီၼႃႇ ဢဝ်ၼမ်ႇပၢတ်ႈၸိူင်ႉႁိုဝ် ႁႂ်ႈပဵၼ် 56 ၼႃႇ 36 ၼႃႇ 24 ၼႃႇ 42 ၼႃႇ 28 ၼႃႇ 82 ၼႃႇ ၸဝ်ႈၵေႃႈလၢတ်ႈဢၼ်လီႁႂ်ႈ ဢဝ်ပဵၼ်ငိုၼ်းၶႂၼ်ထူင်ၶႂၼ်ထွင်းႁဝ်းၼႃႇ ဢဝ်ၼမ်ႇပၢတ်ႈလီလီၼႃႇ သွင်တူဝ် သွင်တူဝ်ၼၼ်ႉၼႃႇ ပေႃးမၼ်းမီး 10 တူဝ်ၼႆၵေႃႈ တူၺ်းသွင်တူဝ်တၢင်းလင်ၼၼ်ႉ ဢၼ်လီလီၼေႃႈ။ ပေႃးလႆႈလီတင်း 10 တူဝ် ၶႅၼ်းလီဢႃႉၼႃႇ ငိုၼ်းဢၼ်ႁဝ်းႁဵတ်းၶႂၼ်ထူင်ၶႂၼ်ထွင်းႁဝ်းၼၼ်ႉၼႃႇ ပဵၼ်ၸိူင်ႉၼၼ်။ ပေႃးႁဝ်းမီးၼမ်ႇပၢတ်ႈလီလီ ႁဝ်းယႃႇပေၸၢႆႇ ၶႅပ်း 20 ၵေႃႈယဝ်ႉ ၶႅပ်း 100 ၵေႃႈယဝ်ႉ ၶႅပ်း 500 ၵေႃႈယဝ်ႉ ၶႅပ်း 1000 ၵေႃႈယဝ်ႉၼႃႇ ပေႃးၼမ်ႇပၢတ်ႈလီ ႁဝ်းၵဵပ်းဝႆႉပဵၼ်ၶႂၼ်ထူင်ၶႂၼ်ထွင်းႁဝ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ လွင်ႈလီဢၼ်ဝႃႈ ႁဝ်းလူဝ်ႇတူၺ်းၵူႈတီႈၼႃႇ တူၺ်းၼမ်ႇပၢတ်ႈငိုၼ်းၼႃႇ တူၺ်းၼမ်ႇပၢတ်ႈသၢႆဢႅဝ်ႁႃႉ တူၺ်းၼမ်ႇပၢတ်ႈသိူဝ်ႈႁႃႉ တူၺ်းၼမ်ႇပၢတ်ႈသွၵ်ႈတိၼ်ၶႅပ်းတိၼ်ႁႃႉ တူၺ်းၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဝ်းသိုဝ်ႉမႃးတေၸႂ်ႉၵပ်းတူဝ်ႁဝ်းၼႆႉႁႃႉၼႆႉ ႁႂ်ႈမီးတူဝ်ၼပ်ႉလီလီၼႃႇ။ မိူၼ်ၼင်ႇၶႄႇၼႆႉ ပိူၼ်ႈၸႂ်ႉ 168 ၼႆၶႃႈ ၵႃႈပဵၼ်ဝတ်ႉထုမွင်းၶူၼ်း ၵႃႈပဵၼ်ဢၢင်း ၵႃႈပဵၼ်ဢၼ်ႁွႆႈၶေႃးၸိူဝ်းၼႆႉ မီး 168 ၶႃႈ ၶႄႇၼႆႉၼႃႇ။ ၵေႃႈဝႃႈၵႂၢမ်းမၢႆလီၶႃႈ ၵႂၢမ်းၶႄႇၼၼ်ႉ ပွင်ႇဝႃႈဢၼ်လီၶႃႈၼၼ်ႉၼႃႇ။ ၵႂၢမ်းၶႄႇၼႆႉ ပွင်ႇဝႃႈလီၼႃႇ ၼိုင်ႈ ပဵၼ်ထီႉၼိုင်ႈ ႁူၵ်း သဵၼ်ႈတၢင်းဢၼ်ငၢႆႈ ငၢႆႈ ဢၼ်မၢၵ်ႈမီး ဢၼ်ငၢႆႈ ပႅတ်ႇ ပဵၼ်သထေးၼႃႇ ဢႃႇယုယိုၼ်း ယဝ်ႉၵေႃႈ တႅမ်ႈတူၺ်းလူး တူဝ်ပႅတ်ႇၼႆႉ ႁဵတ်းၼႆၼႆႉ ၶိုၼ်းၶွႆႈၵၼ်ၶိုၼ်းၼႆႉ ပဵၼ်တူဝ်ၼပ်ႉတၢင်းႁၵ်ႉလီဢႃႉ။ တူဝ်ႁူၵ်းၵေႃႈ ပဵၼ်ၸိူင်ႉၼႆ တူဝ်ၼပ်ႉႁၢင်ႈလီ ပေႃးတူဝ်ၼိုင်ႈၼႆႉၵေႃႈ ၶိတ်ႇႁဵတ်းၼႆၼႃႇ ၶႅမ်ႉၵူႈတူဝ် 168 ၼႃႇ ၼၼ်ႉၼႃႇ ပီႈၼွင်ႉၶႄႇၶဝ်ၼႃႇ ပိူၼ်ႈၸႂ်ႉတူဝ်ၼပ်ႉလီလီ ပဵၼ်ၼႂ်းဢၢင်းၵႃႉၶၢႆပိူၼ်ႈ ပဵၼ်ၶူဝ်းသွင်ႇၸပ်းတူဝ်ပိူၼ်ႈၼႃႇ တူဝ်ၼပ်ႉလီၼႃႇ။ ပီႈၼွင်ႉတႆးႁဝ်းၵေႃႈ ၵျိူၵ်ႈတူဝ်ႁင်းၼႃႇ တႆးႁဝ်းၼႆႉ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ပေႃးၼၼ်ၵေႃႈ ၸႂ်ႉ 636 ၼႆၵေႃႈလီၶႃႈၼႃႇ 636 လီထူၼ်ႈဢႃႉ။ ႁူၵ်း တၢင်းၵျေႃႇၸႂ်သိူဝ်းၸႂ် မၢၵ်ႈမီးငိုၼ်းၶမ်း သၢမ် တူဝ်ၵႅၼ်ႇၶႅင် ႁႅင်းၵႅၼ်ႇၶႅင် ၸႂ်ၵႅၼ်ႇၶႅင်ၶႃႈ 63 ၼႆႉၼႃႇ ၶႅမ်ႉၵႄႈၼႃႇ တႆးႁဝ်းၵျိူၵ်ႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ မႂ်ႇသုင်ၶႃႈ လိူမ်ႈတူၺ်းဢဝ်ၶႃႈ လိူမ်ႈဢဝ်ၶႃႈ လိူမ်ႈဢဝ်ၶႃႈ။ ၵၼ်ႇတေႃးၶႃႈၼေႃႈ တီႈၼၼ်ႈလႆႈတူၺ်းပၼ် ၵေႃႈပိူဝ်ႈဝႃႈ သုရႃႇသတီႇ ဢုပ်ႇမႃးၼမ်ၶႃႈ မိူဝ်ႈၼႆႉ 0984434364 ၶႅမ်ႉဢဝ်ၶႃႈ ၶႅမ်ႉယဝ်ႉၶႃႈ ၶႅမ်ႉတႄႉတႄႉၶႃႈယဝ်ႉ။ 082417789 ဢူဝ်ႈ ၶႅမ်ႉတႄႉတႄႉၶႃႈ။ မိူဝ်ႈၼႆႉပဵၼ်ၵူၼ်းမီးပိူဝ်းၶႅမ်ႉလၢႆလၢႆၼေႃႈ ၵူၼ်းမီးမၢႆၾူင်းၶႅမ်ႉလၢႆလၢႆ 0944928541 ဢူဝ်ႈ ၶႅမ်ႉတႄႉတႄႉၼႃႇ ၶႅမ်ႉၶႃႈ။ ယဝ်ႉၵေႃႈ 0968308288 ၼႃႇ မၼ်းပဵၼ် 308 ဢၼ်ၼႆႉႁႃမႂ်ႇၼႃႇ 09665628835 ဢၼ်ၼႆႉလီၶႃႈ။ 0950372589 ဢၼ်ၼႆႉမီး 372 ၼႃႇၶႃႈ ႁႃမႂ်ႇၶႃႈ။ ၸၢႆးဢွင်ႇ ၸၢႆးဢွင်ႇ 0946049108 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0648695411 လႆႈၶႃႈ လီယဝ်ႉၶႃႈ လီယဝ်ႉၶႃႈ။ သၢႆယၢဝ်း 065723 3007 ၼႃႇ။ ႁႃမႂ်ႇၶႃႈ ႁႃမႂ်ႇၼႃႇ။ ၼွင်ႉလိူၼ် 0942822151 ဢၼ်ၼႆႉ ႁႃမႂ်ႇၵၼ်ၼႃႇ၊ 21 ပိူၼ်ႈၸႂ်ႉ။ 0657469974 ၼႃႇၶႃႈ။ ဢၼ်ၼႆႉ ၸႂ်ႉလႆႈၶႃႈ။ လၵ်းထူဝ်းၸိင် 0805976897 ဢၼ်ၼႆႉ မီး 76 ၶႃႈ ပိူၼ်ႈၸႂ်ႉ။ ဢဝ်ပႅတ်ႈႁႂ်ႈႁႃမႂ်ႇ။ 0805975187 ဢၼ်ၼႆႉ မီး 18 ၶႃႈ။ ဢဝ်ပႅတ်ႈႁႂ်ႈၼႃႇ ပိူၼ်ႈၸႂ်ႉၶႃႈ။ မိၼ်း ဢိမ်ႇၸႂ် 0863284878 ဢၼ်ၼႆႉ မီးငိုၼ်းၼမ်ၶႃႈၼႆႉ။ 328 ၼႆႉ မီးငိုၼ်းၼမ်ဢႃႈ၊ ပေႃးလႆႈၵေႃႈ လႆႈၼမ်ဢႃႈ 328။ ၼၢင်းၼၢင်း 0940911737 ဢၼ်ၼႆႉ ႁႃမႂ်ႇၶႃႈ၊ ဢမ်ႇလီၶႃႈ၊ 73 ဝႆႉ ပိူၼ်ႈၸႂ်ႉ။ ၼၢင်းဢေး 099406720 ႁႃမႂ်ႇၶႃႈ၊ ဢၼ်ၼႆႉ ဢမ်ႇလီၶႃႈ၊ ႁႃမႂ်ႇ။ ဝၼ်းလီ ဝၼ်းလီလီ ပေႃးတႅမ်ႈလီၼႆႉ ပိူၼ်ႈတႅမ်ႈလေႃးလိင်း ပိူၼ်ႈတႅမ်ႈတေႃးတဵၵ်း ပွင်ႇဝႃႈ ဝၼ်းလီၼႃႇ။ 0947196266 ၼႆႉ ၶႅမ်ႉမႃးၶႃႈ။ ၸႂ်ႈလႄႈ။ ၵႅဝ်ႈၸႃႇၼ 0869104995 ၼႃႇ၊ မၼ်းမီး 0 ၶႃႈၼေႃႈ၊ ႁႃမႂ်ႇၶႃႈ။ ၸၢႆးတဵင်း 0616129607 ဢၼ်ၼႆႉ ႁႃမႂ်ႇၶႃႈ၊ မၼ်းမီး 12 လႄႈ 607 ႁႃမႂ်ႇၼႃႇ။ ၼႃႇထီး ထီႇမႆႉမီးသၼ် 0944288648 ဢၼ်ၼႆႉ မီးငိုၼ်းၼမ်ၶႃႈၼႆႉ၊ 428 ၼႆႉ မီးငိုၼ်းၼမ်။ ႁွမ်သႅင် 090 ဢၢၼ်ႇၵၼ်တေႃႇၶႃႈ၊ 099098653 ၼႆႉ 6351 ၼႆႉ ၸႂ်ႈလႄႈၶႃႈၼႃႇ။ ယၢပ်ႇၼႃႇတႃလိုမ်းမႂ်း 0993745042 ၼႆႉ ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ။ 0944269677 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 062929234356 ဢၼ်ၼႆႉ ၶႅမ်ႉၶႃႈ။ မႂ်ႇသုင်ၶႃႈ၊ ယိၼ်းလီယိၼ်းၸူမ်းၶႃႈ တီႈမႃးႁဵတ်းၵေႃႉၵၼ်။ ၶွပ်ႈၶုၼ်းၼမ်ၼမ်၊ ၶွပ်ႈၸႂ်ၵျေးၸူးယႂ်ႇၶႃႈ၊ ၶွပ်ႈၸႂ်ၶႃႈ။ ၵျေးၸူးယႂ်ႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၶႃႈၼေႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။